ႁႄႇလူဝ်ႇ မႂ်ႇသုင်ၶႃႈ။ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇ။ ယိၼ်းသဵင်ၼေႃႈ။ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇ။ သဵင်ႁႅင်းၼေႃႈ။ ဝႃႈတႄႉ သဵင်ႁႅင်းႁႅင်း။ ႁႄႇလူဝ်ႇ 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 ႁႄႇလူဝ်ႇ။ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇ။ မိူဝ်ႈၼႆႉ ဢဝ်လွၵ်းလၢႆး ႁဵတ်းႁႂ်ႈလႆႈငိုၼ်းလီ၊ လွၵ်းလၢႆးၵၢမ်ႇလီ လႆႈငိုၼ်းလီၶႃႈ။ ၶဝ်ႈသၢၼ် ပႅတ်ႇၵွၵ်း ၶႆႇၵႆႇပႅတ်ႇလုၵ်ႈၶႃႈ။ ၼႆႉၶႃႈ ၶဝ်ႈသၢၼ်ပႅတ်ႇၵွၵ်း ၶႆႇၵႆႇၼႆႉပႅတ်ႇလုၵ်ႈ ၶႆႇၵႆႇပႅတ်ႇလုၵ်ႈ ဢဝ်သႂ်ႇၸိူင်ႉၼႆ သႂ်ႇဝႆႉ 8 ဝၼ်း တမ်းဝႆႉၼႂ်းႁိူၼ်းႁဝ်း 8 ဝၼ်း ဝႆႉၼႃႈတၢင်းႁွင်ႇၼႃႇ ဝႆႉၼႃႈတၢင်းႁွင်ႇ တမ်းဝႆႉၼႂ်းႁိူၼ်း 8 ဝၼ်း။ ပေႃးတဵမ် 8 ဝၼ်းယဝ်ႉ ၶဝ်ႈသၢၼ်ၵေႃႈ ဢဝ်ႁုင်ၵိၼ် ႁုင်တၢင်ႇသွမ်းတေႃႇႁႂ်ႈၵေႃႈလႆႈ၊ ၶႆႇၵႆႇၵေႃႈ ဢဝ်ၶိုၼ်းမႃးတူမ်ႈၵိၼ်ၵေႃႈလႆႈ ၶူဝ်ႈၵိၼ်ၵေႃႈလႆႈၼႃႇ။ ၶႆႇၵႆႇၼႆႉ မီးပႅတ်ႇလုၵ်ႈ ၶႆႇၵႆႇပႅတ်ႇလုၵ်ႈ ယဝ်ႉၵေႃႈ ၶဝ်ႈသၢၼ်ပႅတ်ႇၵွၵ်းၶႃႈ ၼႃႇၶႃႈ။ လွၵ်းလၢႆးႁဵတ်းၸိူင်ႉၼႆၶႃႈ။ လွၵ်းလၢႆးႁဵတ်းႁႂ်ႈ လၢပ်ႈလီ ၵၢမ်ႇလီ လႆႈငိုၼ်းလီၼၼ်ႉၼႃႇၼေႃႈ။ ပေႃးၽႂ်ႁဵတ်းလႆႈၵေႃႈႁဵတ်း၊ ၽႂ်ဢမ်ႇႁဵတ်းလႆႈၵေႃႈ ဢမ်ႇပဵၼ်ၶႃႈ။ ၼႆႉၶႃႈ ပဵၼ်ၶႆႇၵႆႇပႅတ်ႇလုၵ်ႈ ၶဝ်ႈသၢၼ်ပႅတ်ႇၵွၵ်းၶႃႈ။ ဢၼ်ၼႆႉ လွၵ်းလၢႆး ထႅင်ႈလၢႆးၼိုင်ႈ ဝႃႇသၼႃႇပႃးၶဝ်ႁဵတ်းၼႃႇ။ ပေႃးဝႃႇသၼႃႇပႃးၵေႃႈႁဵတ်း၊ ဝႃႇသၼႃႇဢမ်ႇပႃးၵေႃႈ ဢမ်ႇႁဵတ်းၼၼ်ႉၼႃႇၼေႃႈ။ ဢဝ်ၶဝ်ႈသၢၼ် ဢဝ်ၶဝ်ႈသၢၼ်သႂ်ႇၼႂ်းပၢၼ်ႉၶမ်းၵေႃႈလႆႈ ပၢၼ်ႉငိုၼ်းၵေႃႈလႆႈ။ ဢဝ်ၶဝ်ႈသၢၼ်သႂ်ႇပႅတ်ႇၵွၵ်း ယဝ်ႉဢဝ်ၶႆႇၵႆႇၼႆႉမႃးတမ်းသႂ်ႇ ပႅတ်ႇလုၵ်ႈ ယဝ်ႉၵေႃႈဝႆႉ 8 ဝၼ်း ဝႆႉ 8 ဝၼ်း ဝႆႉၼႃႈတၢင်းႁွင်ႇၶႃႈၼႃႇ ဝႆႉၼႃႈတၢင်းႁွင်ႇၶႃႈ။ ၶႆႇၵႆႇပႅတ်ႇလုၵ်ႈ ၶႆႇၵႆႇပႅတ်ႇလုၵ်ႈ ၶဝ်ႈသၢၼ်ပႅတ်ႇၵွၵ်း ၶူး ဢဝ်ၶႆႇၵႆႇႁဵတ်းႁိုဝ်ၶႃႈ ဢမ်ႇတၼ်းယိၼ်း။ ဢေႃႈ ၼႆႉၶႃႈ ဢဝ်ၶဝ်ႈသၢၼ်ၼႆႉ သႂ်ႇၼႂ်းပၢၼ်ႉၶမ်း ပ ပၢၼ်ႉၶမ်းၵေႃႈလႆႈ ပၢၼ်ႉငိုၼ်းၵေႃႈလႆႈ ဢဝ်ၶဝ်ႈသၢၼ်ၼႆႉသႂ်ႇပႅတ်ႇၵွၵ်း ယဝ်ႉဢဝ်ၶႆႇၵႆႇမႃးသႂ်ႇပႅတ်ႇလုၵ်ႈၶႃႈ။ ၶႆႇၵႆႇပႅတ်ႇလုၵ်ႈ ၶဝ်ႈသၢၼ်ပႅတ်ႇၵွၵ်း ဝႆႉ 8 ဝၼ်း ဝႆႉၼႃႈတၢင်းႁွင်ႇသိုဝ်ႈသိုဝ်ႈ ဝႆႉၼႂ်းႁိူၼ်းႁဝ်းၼၼ်ႉၼႃႇ ဝႆႉၼႂ်းႁိူၼ်းႁဝ်း ၵူၺ်းၵႃႈဝႆႉၼႃႈတၢင်းႁွင်ႇၼႃႇ ဝႆႉၼႂ်းႁိူၼ်း ဝႆႉၽၢႆႇႁွင်ႇၼႃႇ ပေႃးဝႃႈၽၢႆႇႁွင်ႇမီးတီႈဝႆႉၵေႃႈ ဝႆႉၵၢင်ႁိူၼ်းၵေႃႈလႆႈ တမ်းဝႆႉ 8 ဝၼ်းၼႃႇ။ ၶဝ်ႈသၢၼ်ပႅတ်ႇၵွၵ်း ၶႆႇၵႆႇပႅတ်ႇလုၵ်ႈ ပၢၼ်ႉသတီႇၵေႃႈလႆႈ ဢၼ်ၼႆႉပဵၼ်ပၢၼ်ႉၶမ်း မီးၵူၼ်းႁဵတ်းႁေၵေႃႈ ပွၵ်ႈထီႇၶႃႈၼႆႉ ၶဝ်ႁဵတ်းယဝ်ႉ ၶဝ်ပွၵ်ႈထီႇ ၵူၺ်းၵႃႈ ၶဝ်ၸဝ်ႈလၢတ်ႈဝႃႈ ပေႃးႁဵတ်းႁေၵေႃႈ ပေႃးဢမ်ႇပွၵ်ႈထီႇၵေႃႈ ယႃႇပေပေႃးၼႃႇ ယႃႇပေၵိုတ်း ႁႂ်ႈသိုပ်ႇႁဵတ်းတိၵ်းတိၵ်းၶႃႈ။ ပေႃးဝႃႈ ၶၢဝ်းတၢင်းပီၼႆႉ မၼ်းတိုၼ်းတိူဝ်ႉထီႇ ၼမ်လိူဝ်ပိူၼ်ႈၼႆဝႃႈ။ ၼႂ်းၶၢဝ်းတၢင်းပီၼႆႉ တေပွၵ်ႈထီႇ ၼမ်လိူဝ်ပိူၼ်ႈ။ မိူၼ်ၸိူင်ႉဝႃႈ ပီၵၢႆၼႆႉၶႃႈ ပွၵ်ႈထီႇ ႁူၵ်းပွၵ်ႈၼေႃႈ။ ပီၵၢႆၼႆႉၶႃႈ ပွၵ်ႈထီႇၼႆႉ မီးႁူၵ်းပွၵ်ႈ။ ၼႂ်းပီၼႆႉသမ်ႉ ၶႃႈပွၵ်ႈထီႇသမ်ႉ မီးပႅတ်ႇပွၵ်ႈ ၵဝ်ႈပွၵ်ႈ မၼ်းတေတူဝ်ႈမႃးၸိူင်ႉၼႆၶႃႈ။ ပွၵ်ႈထီႇတိူဝ်ႉထီႇၼႆႉၼႃႇ မိူဝ်ႈပီၵၢႆၼႆႉၶႃႈ ပွၵ်ႈႁူၵ်းပွၵ်ႈ ပီၼႆႉသမ်ႉ တူဝ်ႈမႃးပႅတ်ႇပွၵ်ႈ ၵဝ်ႈပွၵ်ႈ ၶိုၼ်းၼႆၶႃႈ။ ဢၼ်ၼႆႉပဵၼ်ၶဝ်ႈသၢၼ် ၶဝ်ႈသၢၼ်ၼိုင်ႈ ၶဝ်ႈသၢၼ်ၼႃႇ ပႅတ်ႇၵွၵ်း ၶႆႇၵႆႇသမ်ႉ ပႅတ်ႇလုၵ်ႈ ႁဵတ်းၼႆဝႆႉၶႃႈ။ ၶႆႇၵႆႇပႅတ်ႇလုၵ်ႈ ၶဝ်ႈသၢၼ်ပႅတ်ႇၵွၵ်း ဝႆႉ 8 ဝၼ်း။ ၶဝ်ႁဵတ်းႁေၵေႃႈ ၶဝ်ပွၵ်ႈထီႇ။ ၵႃႈၼႆႉ လၢတ်ႈၼႄပေႃႈသြႃႇ ပေႃႈသြႃႇၵေႃႈဝႃႈ ပေႃးၼၼ် ႁဝ်းတေဢဝ်ပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်း ၼႂ်းလၢႆးၵၢၼ် သြႃႇၶူးမိူင်းလီ ႁဝ်းတေႁႂ်ႈၵူၼ်းထွမ်ႇလၢႆးၵၢၼ်ႁဝ်းလႆႈ မီးၽွၼ်းလီ မီးၽွၼ်းလီ ႁႂ်ႈလၢပ်ႈလီ ႁႂ်ႈၵၢမ်ႇလီ ႁႂ်ႈလႆႈငိုၼ်းလီ ၼႃႇ ႁႂ်ႈလႆႈငိုၼ်းလီ။ ပေႃးမီးငိုၼ်းၼႆ ငၢႆႈၼႃႇ၊ ပေႃးမီးငိုၼ်းၼႆ ၵျေႃႇၼႃႇ၊ ႁဵတ်းသင်ၵေႃႈ လူဝ်ႇငိုၼ်း၊ ၵႂႃႇတၢင်းလႂ်ၵေႃႈ လူဝ်ႇငိုၼ်း ၼႃႇ။ ၽႂ်မီးငိုၼ်းပဵၼ်ၸဝ်ႈ၊ ၽႂ်မီးၶဝ်ႈပဵၼ်ၶုၼ်၊ မီးငိုၼ်းၼမ်ၵေႃႈ လၵ်းၼမ် ၼႃႇ။ လွၵ်းလၢႆး ႁဵတ်းႁႂ်ႈၵၢမ်ႇလီ လၢပ်ႈလီ လႆႈငိုၼ်းလီ၊ ၶႆႇၵႆႇပႅတ်ႇလုၵ်ႈ ၶဝ်ႈသၢၼ်ပႅတ်ႇၵွၵ်း ဝႆႉ 8 ဝၼ်း။ ပေႃးတဵမ် 8 ဝၼ်းယဝ်ႉၵေႃႈ ဢဝ်မႃးၵိၼ်ၼေႃႈ။ ၶဝ်ႈသၢၼ်ၵေႃႈ ဢဝ်ႁုင်ၵိၼ်ၼေႃႈ၊ ၶဝ်ႈသၢၼ်ၵေႃႈ ဢဝ်ႁုင်ၵိၼ်ႁုင်ယမ်ႉ၊ ၶႆႇၵႆႇၵေႃႈ ဢဝ်မႃးတူမ်ႈၵိၼ်ႁႅဝ်း၊ ႁမ်ႉသိုဝ်ႉမႂ်ႇမႃးသႂ်ႇႁႂ်ႈၼႆ ႁဵတ်းတိၵ်းတိၵ်း။ ပေႃးႁဵတ်းႁႂ်ႈဢမ်ႇပႆႇပွၵ်ႈထီႇၵေႃႈ ယႃႇပေတၵ်ႉသဵင် ႁဵတ်းထႅင်ႈ ႁဵတ်းတိၵ်းတိၵ်း ႁဵတ်းယႃႇပေၵိုတ်းၼႃႇ ႁဵတ်းၵႂႃႇတိၵ်းတိၵ်းၼႃႇ။ ယိၼ်းၸူမ်းၼမ်ၼမ်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ၶွပ်ႈၶုၼ်း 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 ၶွပ်ႈၸႂ်။ ပၢတ်ႈၼႆႉၼႃႇ ပၢတ်ႈၼႆႉ ပိူၼ်ႈႁဵတ်းတႃႇသေႇဢႃႈ ႁဵတ်းတႃႇသေႇၶႃႈ ႁဵတ်းတႃႇသေႇ။ ပၢတ်ႈၼႆႉ မီးတႆးၵေႃႉပၼ်မႃး ၼမ်ၵႄႈ တူဝ်ၵၼၢၼ်းမၼ်း တူဝ်ၼပ်ႉမၼ်းၼႃႇ တေမႅၼ်ႈႁူႉ လၢမ်းလိမ်း ၸၢမ်းၸိမ်းတူၺ်းလႆႈ ၽႂ်ၶႂ်ႈၸၢမ်းၵေႃႈ ဢၼ်ၼႆႉၵေႃႈ ပိူၼ်ႈပၼ် ပေႃႈသြႃႇၵေႃႈ တေၶိုၼ်းပၼ်သူၸဝ်ႈၵူၺ်း။ ၽႂ်ၵေႃႈဢမ်ႇႁူႉၵေႃႈလႃႈ တေဢွၵ်ႇသင်ၼႆ ၽႂ်ဢမ်ႇႁူႉၼေႃႈ။ ပဵၼ်ၵူၼ်းလၢမ်းလၢႆလၢႆ ၶဝ်လၢမ်းဝႃႈ ၶဝ်ၸဝ်ႈလၢမ်းဝႃႈ တေဢွၵ်ႇ 093845 046431 476517 339580။ ဢမ်ႇႁူႉဝႃႈ တေမႅၼ်ႈတူဝ်လႂ် ၽႂ်ၵေႃႈဢမ်ႇႁူႉ။ လၢမ်း ၵူၼ်းလၢမ်းမၼ်း ၶဝ်ၵေႃႈလၢမ်းလၢမ်း လုင်းသြႃႇၵေႃႈဢမ်ႇႁူႉ သူ မီးၽႂ်ႁူႉတႄႉတႄႉၼေႃႈ ဝႃႈတေမႃးဢၼ်လႂ်တႄႉတႄႉၼေႃႈ။ ၵေႃႈ လၢမ်းၸွမ်းၵၼ်ၼၼ်ႉၼႃႇ။ ပေႃးဝႃႇသၼႃႇပႃးၵေႃႈ လၢမ်းတူၺ်းၼိုင်ႈဢိတ်းၼိုင်ႈဢွတ်းၼႃႇ။ ပေႃးလႆႈၵေႃႈ လီၸႂ်ၸွမ်း ယိၼ်းၸူမ်းၸွမ်း။ ပေႃးဢမ်ႇလႆႈၵေႃႈ ဝႆႉၸႂ်ဝႃႈ ပဵၼ်တၢင်းၵျေႃႇ ပဵၼ်တၢင်းလဵၼ်ႈ ၵႃႈၼၼ်ႉၵူၺ်းၼႃႇ။ တေလႆႈႁဵတ်းႁိုဝ်လၢႆလၢႆၶႃႈ ပေႃႈသြႃႇ။ မီးသင်ၶႃႈ မီးၶဝ်ႈသၢၼ်ပႅတ်ႇၵွၵ်း ဢဝ်သႂ်ႇၼႂ်းပၢၼ်ႉ ႁႂ်ႈၵေႃႈ ဢဝ်ၶႆႇၵႆႇပႅတ်ႇလုၵ်ႈ ၼဵပ်းသႂ်ႇ ၼဵပ်းသႂ်ႇ ၼႃႇ။ ပေႃႈသြႃႇတႄႉ ပေႃႈသြႃႇဝႃႈၵႃႇထႃႇဢိူဝ်ႈ ၵႃႇထႃႇ မိူဝ်ႈႁဝ်းဝၢင်းသႂ်ႇၶႆႇၵႆႇၼၼ်ႉဝႃႈ ပုၵ်ႉထမ်ႇ ၼၢမ်းငိုၼ်းမႃး၊ ထမ်ႇမမ်ႇ ၼၢမ်းၶမ်းမႃး၊ သင်ႇၶမ်ႇ ၼၢမ်းၶူဝ်းၶွင်မႃး၊ ဢေႇႁိ မမ ၼႄႇ ဢၼ်ၼႆႉ သၢမ်လုၵ်ႈ သၢမ်လုၵ်ႈ။ ထႅင်ႈ သမ်ႉဝႃႈထႅင်ႈ သိတ်ႉထိ ၵိၵ်ႉၸမ်ႇ သိတ်ႉထိ ၵမ်ႇမမ်ႇ ပိယမ်ႇ မမ ႁႂ်ႈငိုၼ်း ႁႂ်ႈၶမ်း ၶဝ်ႈမႃးၼမ်ၼမ်။ ၼ သႃလိတိ ၼႄႇ ထႅင်ႈပၢင်းထႅင်ႈလုၵ်ႈ သမ်ႉၶိုၼ်းယိပ်းဢဝ်ၶႆႇၵႆႇထႅင်ႈလုၵ်ႈၵေႃႈ ၶိုၼ်းဝႃႈၼၼ်ထႅင်ႈ သိတ်ႉထိ ၵိၵ်ႉၸမ်ႇ သိတ်ႉထိ ၵမ်ႇမမ်ႇ ပိယမ်ႇ မမ ႁႂ်ႈငိုၼ်းၶမ်း မႃးၵူႈၽၢႆႇၵူႈတၢင်း ဢေႇႁိ မမ သမ်ႉထႅင်ႈလုၵ်ႈၵေႃႈ ၶိုၼ်းဝႃႈၼၼ်ထႅင်ႈ သိတ်ႉထိ ၵိၵ်ႉၸင်ႇ သိတ်ႉထိ ၵိၵ်ႉၸမ်ႇ သိတ်ႉထိ ၵမ်ႇမမ်ႇ ပိယမ်ႇ မမ ႁႂ်ႈငိုၼ်းၶမ်းမႃးၵူႈၽၢႆႇၵူႈတၢင်း ႁႂ်ႈငိုၼ်းၶမ်းမႃးၸူးၶႃႈၵူႈၽၢႆႇၵူႈတၢင်း ဢေႇႁိ မမ ဝႃႈၼႆၵူၺ်းၼႃႇ။ ၵမ်းၽႂ်ၶႂ်ႈဝႃႈ ဝႃႈၸိူင်ႉႁိုဝ်ၵေႃႈလႆႈ သူးတွင်းဢဝ်ၵႂၢမ်းတႆးႁဝ်းၵေႃႈလႆႈ ယွၼ်းဢဝ်ၵႂၢမ်းတႆးႁဝ်းၵေႃႈလႆႈၼႃႇ။ ႁဝ်းဝႃႈၸိူင်ႉႁိုဝ်ၵေႃႈ ႁဝ်းတေလႆႈၸိူင်ႉၼၼ်ၵူၺ်း။ ၵွၵ်းၸိူင်ႉႁိုဝ်ၶႃႈ ပေႃႈသြႃႇ၊ ၵွၵ်းၸိူင်ႉႁိုဝ်ၵေႃႈလႆႈၶႃႈ ပေႃႈသြႃႇသႂ်ႇၼႂ်းပၢၼ်ႉၶမ်း ပၢၼ်ႉၶမ်းၵေႃႈလႆႈ ပၢၼ်ႉငိုၼ်းၵေႃႈလႆႈၼႃႇ။ ၽႂ်လႂ်ဝႃႈၸိူင်ႉႁိုဝ် တေလႆႈၸိူင်ႉၼၼ်ၵူၺ်းဢေႃႈ ၼႃႇ။ ၽႂ်လႂ်ယွၼ်းၸိူင်ႉႁိုဝ်ၵေႃႈ တေလႆႈၸိူင်ႉၼၼ်ၵူၺ်း။ ဢဝ်ဝႆႉတီႈလႂ်ၶႃႈ ပေႃႈသြႃႇ၊ ဝႆႉတၢင်းႁွင်ႇသိုဝ်ႈသိုဝ်ႈၼႆၶႃႈ။ ပေႃးႁဝ်းဝႃႈ တၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်းၼႆၼႃႇ ႁဝ်းဝႆႉတၢင်းႁွင်ႇၼႃႇ။ တၢင်းႁွင်ႇၼႆႉ ပိူၼ်ႈဝႃႈတၢင်းၼိူဝ်ၼႆဝႃႇ၊ တၢင်းၸၢၼ်းၼႆႉ ပိူၼ်ႈဝႃႈတၢင်းတႂ်ႈၼႃႇ။ ဢဝ်ၼၼ်ႉဝႆႉတၢင်းၼိူဝ်ၼႃႇ ဝႆႉတၢင်းႁွင်ႇၼႃႇ။ ၵမ်းၼႆႉ တေမႃးႁေႃးပၼ်တၢင်းႁူႉ ၵူၼ်းဢၼ်သထေးၶဝ် ၸႂ်ႉတိုဝ်း သေလႄႈ ၶဝ်ပဵၼ်သထေးၼႆၶႃႈဝႃႈ တေလႆႈႁဵတ်းၸိူင်ႉၼႆၶႃႈဝႃႈ။ မီးႁႃႈၶေႃႈၶႃႈ ႁႃႈၶေႃႈ။ ၼႂ်းၸႂ်ႁဝ်းတေလႆႈ တေလႆႈဝႃႈ တေလႆႈဝူၼ်ႉ တေလႆႈဢုပ်ႇ တေလႆႈလၢတ်ႈၼႃႇ။ လၢတ်ႈၸိူင်ႉၼႆတိၵ်းတိၵ်း လၢတ်ႈၵေႃႈလၢတ်ႈၸိူင်ႉၼႆ ဝူၼ်ႉၵေႃႈဝူၼ်ႉၸိူင်ႉၼႆ ႁဵတ်းၵေႃႈႁဵတ်းၸိူင်ႉၼႆ ၼႆဝႃႈ။ ၶေႃႈထီႉၼိုင်ႈ ၵဝ်ႁဵတ်းလႆႈ။ ၶေႃႈထီႉၼိုင်ႈ ၵဝ်ႁဵတ်းလႆႈ။ ၶေႃႈထီႉၼိုင်ႈၼႆႉ ၵဝ်ႁဵတ်းလႆႈ ၵဝ်ႁဵတ်းလႆႈၵူႈမဵဝ်း။ ၵဝ်ၼႆႉႁဵတ်းလႆႈၵူႈမဵဝ်း။ ၵဝ်ႁဵတ်းလႆႈၵူႈမဵဝ်း။ ၵဝ်ပဵၼ်လႆႈၵူႈမဵဝ်း။ ၶေႃႈထီႉၼိုင်ႈဢႃႈ ၵဝ်ႁဵတ်းလႆႈၵူႈမဵဝ်းၼႆၶႃႈ။ ႁႂ်ႈလၢတ်ႈၸိူင်ႉၼၼ်ၼႃႇ။ ပေႃးပိူၼ်ႈဢုပ်ႇၼႆ ႁႂ်ႈဝႃႈ ၵဝ်ႁဵတ်းလႆႈၵူႈမဵဝ်း။ ပေႃးၵဝ်ႁဵတ်းၼႆ ႁဵတ်းလႆႈၵူႈမဵဝ်းဢႃႈၼႆ။ တွၼ်ႈတႃႇဝၼ်းထီႉ 30 12 လိူၼ် ပီသဵင်ႈၼႆႉၶႃႈႁႃႉ ၼႆဝႃႈ။ ဢမ်ႇၸႂ်ႈၶႃႈ ႁဵတ်းလႆႈတႃႇသေႇၶႃႈ ႁဵတ်းမိူဝ်ႈလႂ်ၵေႃႈလႆႈ။ ႁဵတ်းတႃႇသေႇ မၼ်းတေလႆႈလီၶႃႈ။ ႁဵတ်းတႃႇသေႇ ႁဵတ်းၵႂႃႇတိၵ်းတိၵ်း တေလႆႈ ဢၵျူဝ်းတေလႆႈၼႃႇ ၽွၼ်းလီတေလႆႈ။ မႂ်ႇသုင်ၶႃႈ ပေႃႈသြႃႇ ၸိုဝ်ႈၼုၸိင်ႇၼႆႉ ပဵၼ်လုၵ်ႈဝၼ်းသင်ၶႃႈ။ ၼုၼႆႉ ပဵၼ်ဝၼ်းၸၼေႇၶႃႈ။ ၼုၼႆႉ ပဵၼ်ဝၼ်းၸၼေႇ တထၼၸၼေႇ ဝၼ်းသဝ်ၶႃႈ။ ၸိုဝ်ႈၼုၼႆႉ ၸိုဝ်ႈဝၼ်းသဝ်ၼႃႇ။ ၼုၼႆႉ ပဵၼ်ဝၼ်းသဝ်ၶႃႈ ဝၼ်းၸၼေႇ။ ပေႃးပဵၼ်ၵူၼ်းယိင်းတူဝ်ပၢႆ ၵူၼ်းၸၢႆးတူဝ်ငဝ်ႈ။ ပေႃးပဵၼ်ၵူၼ်းယိင်းၼႆႉ ၼုၸိင်ႇၼႆႉ ပဵၼ်ၸိင်ႇၼၼ်ႉၼႃႇ။ ၸိင်ႇၼႆႉ ပဵၼ်ဝၼ်းဢင်ႇၵႃႇၶႃႈ။ ၸိင်ႇၼႆႉ ပဵၼ်ဝၼ်းဢင်ႇၵႃႇ ဝၼ်းဢင်းၵၢၼ်းၶႃႈၼေႃႈ။ ယိင်းတူဝ်ပၢႆ ၸၢႆးတူဝ်ငဝ်ႈ။ ၶိုၼ်းဢၢၼ်ႇၶိုၼ်း ၶေႃႈၵႂၢမ်းမၼ်း သထေးၶဝ် သထေးၶဝ်ၼႆႉ ၶဝ်ႁဵတ်းၼႆလႄႈ ၶဝ်ပဵၼ်သထေးၼႆၶႃႈ။ ၶေႃႈထီႉၼိုင်ႈ ၵဝ်ႁဵတ်းလႆႈ လၢတ်ႈၸိူင်ႉၼၼ်ၼႃႇ ႁႂ်ႈၸပ်းသူပ်းၶဝ်ဝႃႈ ၵဝ်ႁဵတ်းလႆႈ။ မႂ်ႇသုင်ၶႃႈ ပေႃႈသြႃႇ ၸွင်ႇမီးၸဝ်ႈသီႇဝလီႇ ၶီႇၵႃလူၼ်ႇၶႃႈ။ ဢူဝ်း ၽႂ်ၵေႃႈၶႂ်ႈလႆႈၼႃႇ ၸဝ်ႈသီႇဝလီႇ ၶီႇၵႃလူၼ်ႇၼႆႉ။ ပေႃးမီးသီႇဝလီႇ ၶီႇၵႃလူၼ်ႇၼႆႉ တေႃႇၽၢႆႉၵိၼ်ၵေႃႈလႆႈၵိၼ်ဢႃႈ၊ တေႃႇၽၢႆႉၵိၼ် လွင်းၵိၼ် ထူဝ်းထီႇၵိၼ် ၵၢၼ်ၼိုင်ႈ ၵၢၼ်တေႃႇၵၢၼ်လွင်းၼႆႉ ပေႉပိူၼ်ႈမူတ်းဢိူဝ်ႈ။ သီႇဝလီႇ ၶီႇၵႃလူၼ်ႇၼႆႉ ပေႃႈသြႃႇႁၼ်မီး ၵဵင်းမႆႇၼႆႉ မီးသူႇၼိုင်ႈ၊ တီႈတွင်ႇၵျီးၼႆႉ မီးသူႇၼိုင်ႈ၊ ႁၼ်ၵပ်းတႃၼႃႇ။ ႁၼ်တီႈၵဵင်းမႆႇသူႇၼိုင်ႈ၊ ႁၼ်တီႈတွင်ႇၵျီးသူႇၼိုင်ႈ။ ထႅင်ႈသူႇၼႆႉ ပဵၼ်ၵူၼ်းလႄႇ မီးဝႆႉ။ ႁၼ်သၢမ်သူႇ။ ဢၼ်တီႈတွင်ႇၵျီးၼၼ်ႉၵေႃႈ ပေႃႈသြႃႇဝႃႈၼႃႇ မၼ်းပဵၼ်ၵူၼ်းယဵပ်ႉၶူဝ်း ဢဝ်ၸၢၵ်ႈယဵပ်ႉၶူဝ်းၵႂႃႇပွင်ႇပႅတ်ႈမူတ်းဢႃႈ။ ၶူဝ်းၼႂ်းႁိူၼ်းၼႂ်းယေး ဢၼ်မီးၵႃႈၶၼ် ဢဝ်ပွင်ႇပႅတ်ႈမူတ်းဢႃႈ။ ဢဝ်ၵႂႃႇၸမ်ၼမ်ႉမူတ်းဢႃႈ။ ၵႂၢမ်းထႆးပိူၼ်ႈႁွင်ႉၸမ်ၼမ်ႉၼႃႇ ဢဝ်ၵႂႃႇပွင်ႇ။ ၵေႃႈၼႆၵေႃႈ လွင်းသုမ်းမူတ်းဢႃႈ။ လွင်းသုမ်းမူတ်းယဝ်ႉၵေႃႈ ၼႃႈႁိူၼ်းၶဝ်သမ်ႉလူႉ မေးသမ်ႉပၢႆႈ မေးပၢႆႈမႃး။ ၵေႃႈၼႆ ၶဝ်သမ်ႉမီးလုၵ်ႈၸွမ်းၵၼ်သၢမ်ၵေႃႉ။ ၵေႃႈၼႆ ပေႃႈၶဝ်ၼႆႉ ပဵၼ်ၵူၼ်းထဝ်ႈ ပဵၼ်ၵူၼ်းထဝ်ႈ သမ်ႉဝႃႈ ပေႃႈဢမ်ႇၶႂ်ႈပၼ်သူပႅတ်ႈၵၼ် ၶိုၼ်းမိူဝ်းလီၵၼ်ႁေလႃႈ ၼႆဝႃႈ။ မေး ဢၼ်ၼၼ်ႉ လုၵ်ႈယိင်းဝႃႈ မိူဝ်း မၼ်းဢမ်ႇမီးသင်ၵိၼ်ဢႃႈဝႃႈ မၼ်းဢဝ်ၵႂႃႇတေႃႇၵႂႃႇလွင်းမူတ်းဢႃႈ သုမ်းမူတ်းဢႃႈ ဢမ်ႇမီးသင်ဢႃႈ။ ၸၢၵ်ႈယဵပ်ႉၶူဝ်းၵေႃႈ ၸၢၵ်ႈယဵပ်ႉၶူဝ်းၵေႃႈ ဢမ်ႇမီးဢၼ်ၼၼ်ႉ ဢဝ်ၵႂႃႇလွင်းမူတ်းဢႃႈ ဢမ်ႇမီးသင်ၵိၼ်ဢႃႈ မိူဝ်းၵေႃႈ ဢမ်ႇလႆႈၵိၼ်ဢႃႈ။ ၵေႃႈၼႆ ပေႃႈထဝ်ႈၼႆႉ ဢမ်ႇၶႂ်ႈပၼ်ၶဝ်ပႅတ်ႈၵၼ် ဝႃႈ ႁွင်ႉမႃး ၵဝ်တေပၼ်ၶူဝ်းသွင်ႇလီ ၵူၺ်းၵႃႈ ၵဝ်ဢမ်ႇပၼ်တႄႉ ၵဝ်တေပၼ်ယိမ်ဢဝ်ၵူၺ်း ၼႆဝႃႈ။ ပၼ်ယိမ်ဢဝ်ၵူၺ်း ၼႆဝႃႈ။ ၵေႃႈၼႆ ဢဝ်ၸဝ်ႈသီႇဝလီႇ ၶီႇၵႃလူၼ်ႇၼႆႉ ပၼ်မိူဝ်းၵူဝ်းၵႆႇ။ မၼ်းၵေႃႈဝႃႈ တႃႇႁွင်ႈၼိုင်ႈလုမ်းလုမ်းၼႆႉ တေဢမ်ႇလႆႈမီးၽြႃး ဢမ်ႇလႆႈမီးသင်ၼႃႇ ဢမ်ႇလႆႈမီး ထၢတ်ႈပုင်ႇမဵဝ်းလႂ်ၵေႃႈ ဢမ်ႇလႆႈမီး ထၢတ်ႈပုင်ႇၽႂ်ၵေႃႈ ဢမ်ႇလႆႈမီး ၽြႃးမဵဝ်းလႂ်ၵေႃႈ ဢမ်ႇလႆႈမီး ဝႆႉၸဝ်ႈသီႇဝလီႇသူလဵဝ်ႁေ တႃႇႁွင်ႈလုမ်းလုမ်း။ ပေႃးမိူဝ်းႁွတ်ႈႁိူၼ်းၼေႃႈ ၼႂ်းႁွင်ႈၼၼ်ႉ ပတ်းပတ်းၽဵဝ်ႈၽဵဝ်ႈ ႁႂ်ႈမူတ်းသႂ် ဝႆႉၸဝ်ႈသီႇဝလီႇသူလဵဝ်။ ယဝ်ႉၵေႃႈ တႆႈတဵၼ်းႁွမ်ၸဵတ်းတူၼ်ႈ လူႇၼမ်ႉၸဵတ်းၵွၵ်း မွၵ်ႇၸဵတ်းလူင် မၢၵ်ႇမႆႉၸဵတ်းလုၵ်ႈၼႃႇ။ ၵေႃႈၼႆ ပေႃးမၼ်းလႆမိူဝ်းၵွင်ၸူမ်းၼႃႇ မၼ်းၵေႃႈမိူဝ်းတႃႇႁွင်ႈလုမ်းလုမ်းၼႆႉ မိူဝ်းပတ်းပတ်းၽဵဝ်ႈၽဵဝ်ႈ ယဝ်ႉၵေႃႈ ဢဝ်တူဝ်ႈတမ်း ယဝ်ႉၵေႃႈ ၵႂႃႇသိုဝ်ႉမွၵ်ႇမႃး သိုဝ်ႉမၢၵ်ႇမႆႉမႃး သိုဝ်ႉတဵၼ်းႁွမ်မႃး သိုဝ်ႉတဵၼ်းလႅင်းမႃး မႃးတႆႈ ၸွမ်းၼင်ႇ ပေႃႈလၢတ်ႈမိူဝ်ႈ။ ၵမ်းၼႆႉ ပေႃးတဵၼ်းႁွမ်သုတ်းယဝ်ႉၼႆ မၼ်းၵေႃႈ ၵႂႃႇတေႃႇၵႂႃႇလွင်းဢႃႈ။ ၵႂႃႇလွင်းၵေႃႈ ၶိုၼ်းလႆမႃး လႆမႃး လႆမႃး ထႅင်ႈ 2 လိူၼ် ထႅင်ႈ 2 လိူၼ်ၼႆႉ ၸၢၵ်ႈယဵပ်ႉၶူဝ်း ဢၼ်လိင်းၵႂႃႇပွင်ႇၼၼ်ႉၼႃႇ လႆၶိုၼ်းမူတ်းဢႃႈ။ ၸၢၵ်ႈယဵပ်ႉၶူဝ်း ဢၼ်လိင်းၵႂႃႇပွင်ႇၵိၼ်ၼၼ်ႉ လႆၶိုၼ်းမူတ်း လႆၶိုၼ်းမႃးမူတ်း။ သမ်ႉပၢႆမီးငိုၼ်းမႃးထႅင်ႈ 10,000 20,000။ မႄႈၶဝ်ၵေႃႉလဵၵ်ႉၼႆႉ ငိုၼ်း 10,000 20,000 ၼႆႉ ဢူဝ်း ပေႃးဢမ်ႇႁႃၸႃႉၼႃႇ မီးလႆႈ။ မႄႈၶဝ်ၵေႃႉလဵၵ်ႉၼႆႉ ဝူဝ်းၼႆႉ ၼိုင်ႈတူဝ် ၼိုင်ႈၵူမ်းဝႆႉ ၼိုင်ႈတူဝ်ၼႆႉ 200 ၵႃႈၼႃႇ။ မီးငိုၼ်း 20,000 ဢဝ်မႃး ႁွင်ႉမေးၶိုၼ်း မိူဝ်းၶိုၼ်း လၢတ်ႈၼႄမေးဝႃႈ လႆၶိုၼ်းမူတ်း ၸၢၵ်ႈယဵပ်ႉၶူဝ်းၵေႃႈ ဢဝ်မႃးမူတ်း ၶူဝ်းႁိူၼ်း ၶူဝ်းပိူၼ်ႈဝၢၼ်ႇၵေႃႈ ဢဝ်မႃးၶိုၼ်းမူတ်း ဢၼ်မဵဝ်းလႂ် ဢဝ်ၵႂႃႇၸဝ်ႈ ဢဝ်ပွင်ႇၼႆႉၶိုၼ်း လႆၶိုၼ်းမႃးမူတ်း ငိုၼ်းၵေႃႈမီး ဢဝ်ငိုၼ်း 20,000 ယိုၼ်ႈပၼ်မေး။ မေးၵေႃႈဝႃႈ ၵႂႃႇၵူႈပိူၼ်ႈမႃးယူႇ ဢမ်ႇၵူႈၽႂ် ဢမ်ႇမီးၼီႈ တေႃႈလဵဝ်ၼႆႉ ဢမ်ႇလႆႈမီးၼီႈၽႂ် ဢမ်ႇပဵၼ်ၼီႈၽႂ်ၼေႃႈ။ ယဝ်ႉၵေႃႈ မေးၵေႃႈ မိူဝ်းတၢင်းပေႃႈ ႁႂ်ႈမိူဝ်းတူၺ်း တေႃႇၸႂ်ႈတႄႉ ဢမ်ႇၸႂ်ႈတႄႉ၊ ပေႃးဢမ်ႇၸႂ်ႈတႄႉၵေႃႈ တေဢမ်ႇယူႇ၊ ပေႃးၸႂ်ႈတႄႉၵေႃႈယူႇ။ ၽိူဝ်ႇမိူဝ်းတူၺ်းၵေႃႈ ၸႂ်ႈတႄႉ၊ ၸၢၵ်ႈယဵပ်ႉၶူဝ်းၵေႃႈ မႃးၶိုၼ်းမူတ်း၊ ၶူဝ်းႁိူၼ်းပိူၼ်ႈဝၢၼ်ႇ ဢၼ်မီးၵႃႈၶၼ် ဢဝ်မႃးၸူႉဝႆႉၶိုၼ်းမူတ်း။ ႁႄႉၵေႃႈ မၼ်းၵေႃႈ ၶိုၼ်းယူႇၸွမ်းၵၼ်ၶိုၼ်း၊ ယူႇၸွမ်းၵၼ်တေႃႇလဵဝ်ၶႃႈ။ ဢၼ်ၼၼ်ႉ ၸဝ်ႈသီႇဝလီႇ ၶီႇၵႃႈတူၼ်ၼႆႉ ပေႃးၽႂ်မီးၼႆၵေႃႈ ၶၢႆလီလီၼႃႇ၊ လၢပ်ႈလီၵျႃႉ။ ႁဵတ်းၵူၼ်းၵႃႉၵူၼ်းၶၢႆၵေႃႈ ၵႃႉၶၢႆလီ၊ ႁဵတ်းၵူၼ်းႁႃငိုၼ်းၵေႃႈ လႆႈလီ၊ ႁဵတ်းၵၢၼ်ႁဵတ်းငၢၼ်းၵေႃႈ လႆႈၶႅမ်ႉၵူႈမဵဝ်း။ ၸဝ်ႈသီႇဝလီႇ ၶီႇၵႃႈတူၼ်ၼႆႉ မၼ်းမီးၼမ်ၶႃႈ၊ မၼ်းႁႃယၢပ်ႇဢေႃႈ။ မႂ်ႇသုင်ၶႃႈ။ တူဝ်လဵၵ်ႉ ပေႃႈသြႃႇပၼ် တူဝ်လဵၵ်ႉ ပေႃႈသြႃႇ ဢမ်ႇၸႂ်ႈ ပိူၼ်ႈပၼ်မႃး ပေႃႈသြႃႇ ၶိုၼ်းဢဝ်ႁေႃးၵႂႃႇ ၸိူင်ႉၼၼ်ၼႃႇ။ တေမႅၼ်ႈ မႅၼ်ႈၵေႃႈ ဢမ်ႇႁူႉၼႃႇ။ မႂ်ႇသုင်ၶႃႈ။ ႁဵတ်းဝၼ်းလႂ်ၶႃႈ ပေႃႈသြႃႇ၊ ႁဵတ်းဝၼ်းလႂ်ၵေႃႈလႆႈၶႃႈ၊ လႆႈၵူႈဝၼ်းဢႃႈ။ ၸဝ်ႈသီႇဝလီႇ ၶီႇပႄႉ မီးဢေႃႈ။ ၸဝ်ႈသီႇဝလီႇ ၶီႇပႄႉတႄႉ မီးဢေႃႈ။ ၶဝ်ႈတၢင်းသင်ၶႃႈ။ ပေႃးဝႃႈမီးၸဝ်ႈသီႇဝလီႇၵေႃႈ လွတ်ႈၵႃႇထႃႇၸဝ်ႈ ၵူႈဝၼ်းၵူႈဝၼ်းၼႃႇ၊ လွတ်ႈၸဵတ်းပႅၼ်ႇ ၸဵတ်းပႅၼ်ႇၼႃႇ။ သီႇဝလီႇၸ မႁႃႇၼႃႇမံ သပ်ႉပလႃႇၽံ ၽဝိသတိ ထေႇရသ ဢၼုၽႃႇဝေႇၼ သပ်ႉပေႇ ႁွၼ်ႇတု ပိယမမ ၼႆႉ ဝႃႈၸဵတ်းၵမ်းၼႆႉၼႃႇ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပေႃး ၼမေႃး တသ်သ သၢမ်ၵမ်း ၵေႃႈဝႃႈ သီႇဝလီႇၸ မႁႃႇၼႃႇမံ သပ်ႉပလႃႇၽံ ၽဝိသတိ ထေႇရသ ဢၼုၽႃႇဝေႇၼ သပ်ႉပေႇ ႁွၼ်ႇတု ပိယမမ ၼႆႉ ဝႃႈၸဵတ်းၵမ်း ၸဵတ်းၵမ်းၼႃႇ။ ၸဝ်ႈသီႇဝလီႇၼႆႉ လွတ်ႈၵႃႇထႃႇၸဝ်ႈ ႁႂ်ႈလွတ်ႈၸဵတ်းၵမ်းၼႃႇ။ ပေႃးတႆႈတဵၼ်းႁွမ်ၵေႃႈ တႆႈၸဵတ်းတူၼ်ႈ၊ ပေႃးလူႇမွၵ်ႇၵေႃႈ လူႇၸဵတ်းလူင်၊ ပေႃးမၢၵ်ႇမႆႉၵေႃႈ ၸဵတ်းလုၵ်ႈ ႁႂ်ႈၼႆၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵမ်းၼႆႉ တေဢၢၼ်ႇလိၵ်ႈၼေႃႈ။ သထေးၶဝ်လၢတ်ႈ ၼႆႉ ပိူၼ်ႈတႅမ်ႈပၼ်လုင်းသြႃႇၼႆႉ လုင်းသြႃႇဢဝ်မႃးဢၢၼ်ႇၼႆႉၼႃႇ။ သထေးၵေႃႉၼႆႉ ပဵၼ်ၸိုဝ်ႈဝႃႈ ၼပူဝ်ႇလီႇယၼ်ႇ ႁိဝ်း ၼႆၶႃႈဝႃႈ၊ ၸိုဝ်ႈ ၼပူဝ်ႇလီႇယၼ်ႇ ႁိဝ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈသြႃႇ။ ပေႃးမီးၶႃႈ ၶႃႈလႆႈသူၼိုင်ႈၶႃႈ။ ၸႂ်ႈၶႃႈ ပေႃႈသြႃႇယင်းၶႃႈလႆႈ ပေႃႈသြႃႇၵေႃႈ ၶႂ်ႈလႆႈသူ။ တိုၵ်ႉႁၼ်ပိူၼ်ႈမီးၵူၺ်း တမ်ႈပႆႇလႆႈပူႇၸႃႇၶႃႈ။ ပိူၼ်ႈၶၢႆၶႃႈလူး ပိူၼ်ႈမီးဝႆႉၵေႃႈ ထၢမ်ပိူၼ်ႈဝႃႈ ပိူၼ်ႈၶၢႆလႄႈ ၶႂ်ႈလႆႈ။ ပိူၼ်ႈမီးဝႆႉ မၼ်းပဵၼ်ၶွင်ၵဝ်ႇ ပိူၼ်ႈႁဵတ်းဝႆႉ မိူဝ်ႈပၢၼ်ၸဝ်ႈၾႃႉပုၼ်ႉဝႃႈ ပၢၼ်ၸဝ်ႈၾႃႉတႆး ၵူႈပွၵ်ႈၼႆႉ ၶဝ်လွင်းၵိၼ်ၼူင် ပေႃးႁဵတ်းပွႆးၼႆႉ ႁဵတ်းပၢင်လွင်းတီႈဝႃႈ ပၢၼ်ၸဝ်ႈၾႃႉတႆးၼၼ်ႉ ဢၼ်မိူဝ်ႈတႆး မိူဝ်ႈၸဝ်ႈၾႃႉဢုပ်ႉမိူင်းတႆးၼႆႉ ပေႃးပဵၼ်ပွႆးပဵၼ်လၢမ်းၼႆႉ ပဵၼ်ပၢင်တေႃႇပၢင်လွင်းလၢႆလၢႆၶႃႈဝႃႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈသူင်ႇလွင်ႈတေႃႇလွင်ႈလွင်းၼႃႇ။ တေႃႈလဵဝ်တႄႉ မၼ်းမၢင်တီႈၵေႃႈမီး မၢင်တီႈၵေႃႈမီး လွင်ႈတေႃႇလွင်ႈလွင်း။ ၵူၺ်းၵႃႈ ပၢၼ်ႁဝ်းတေႃႈလဵဝ်ၼႆႉ သမ်ႉထူဝ်းထီႇၼၼ်ႉၼႃႇၼေႃႈ၊ ထူဝ်းထီႇၼႆႉၵေႃႈ လႆႈဝႃႈ တၢင်းလွင်းဝႆႉဢႃႈၼႃႇ။ ၶေႃႈထီႉၼိုင်ႈၶႃႈ ၵဝ်ႁဵတ်းလႆႈၵူႈမဵဝ်းၼႆဝႃႈ။ ပေႃးလၢတ်ႈၵႂၢမ်းၼႆႉ ႁႂ်ႈဝႃႈၵဝ်ႁဵတ်းလႆႈၼႃႇ။ ဢၼ်ဝႃႈႁဵတ်းဢမ်ႇလႆႈၼႆႉ ယႃႇပေလၢတ်ႈလႃးလႃးၼႃႇ။ မႂ်ႇသုင်ၶႃႈ ပေႃႈသြႃႇ သျႄးပၼ်ယဝ်ႉၶႃႈ၊ ယိၼ်းၸူမ်းၶႃႈ၊ ၶွပ်ႈၸႂ်ယႂ်ႇၼမ်ၶႃႈ သျႄးပၼ်ၼႃႇ။ ပေႃးသျႄးပၼ် ပေႃႈသြႃႇၼႆႉ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းႁႂ်ႈလၢပ်ႈလီၼႃႇ၊ ယွၼ်းႁႂ်ႈလၢပ်ႈလီ ႁႂ်ႈၵႆႉၵႆႉပွၵ်ႈထီႇၼႃႇ။ ႁႂ်ႈလႆႈသျႄးပၼ်ၵေႃႈ ႁႂ်ႈပွၵ်ႈထီႇ ႁႂ်ႈၵႆႉၵႆႉပွၵ်ႈထီႇၼႃႇ ယွၼ်းသူးပၼ်။ ပေႃးပွၵ်ႈထီႇၼႆႉ လႆႈငိုၼ်းၼမ်။ မိူင်းထႆးၼႆႉ ဝၼ်းထီႉ 16 ၵေႃႈဢွၵ်ႇ ဝၼ်းထီႉ 1 ၵေႃႈဢွၵ်ႇ။ ပီႈၼွင်ႉတႆးႁဝ်း ဢၼ်လုင်းသြႃႇႁူႉၸၵ်းၼႆႉ ထုၵ်ႇႁူၺ်ၼႆႉ တိူဝ်ႉထီႇၼႆႉၼႃႇ။ ၵၢတ်ႇၶမ်းတဵင်ႈၼႆႉၵေႃႈ ပိူၼ်ႈသိုဝ်ႉႁိူၼ်းဢႃႈ၊ ၵၢတ်ႇပႃႇႁဵဝ် ဢၼ်ၼႆႉၵေႃႈ သိုဝ်ႉႁိူၼ်းဢႃႈ၊ ႁၢင်လူင် ဢၼ်ၼႆႉၵေႃႈ သိုဝ်ႉႁိူၼ်းဢႃႈ။ ၶဝ်ပွၵ်ႈထီႇ ၶဝ်ၸိူဝ်းၼႆႉ ၶဝ်ပွၵ်ႈထီႇလႆႈၼမ်ၼႃႇ။ မိူဝ်းႁပ်ႉဢဝ်ပေႃႈမႄႈၶဝ် မိူင်းတႆးမႃးယူႇၸွမ်းႁေ ႁိူၼ်းၶဝ်ၵေႃႈသိုဝ်ႉ ငိုၼ်းၶဝ်မီးၼမ်ၼႃႇ။ ပေႃးပွၵ်ႈဝႂ်ၵေႃႈလႆႈ 6 လၢၼ်ႉ၊ ပေႃးပွၵ်ႈသွင်ဝႂ်ၵေႃႈလႆႈ 12 လၢၼ်ႉၼႃႇ။ ပေႃးပွၵ်ႈသၢမ်ဝႂ် ႁႃႈဝႂ်ၼႃႇ၊ ႁႃႈဝႂ်ၼႆႉ 30 လၢၼ်ႉၼႃႇ။ ဢၼ်ပီႈၼွင်ႉတႆးၵေႃႈဝႃႈ တႄႉဝႃႈ သူၸဝ်ႈၵေႃႈႁၼ်ၵႂႃႇ မိူဝ်ႈၵမ်းပူၼ်ႉ ပီႈၼွင်ႉတႆးလႆႈ 30 လၢၼ်ႉၼၼ်ႉၼႃႇ။ မၼ်းလဵင်ႉၶဝ်ႈလဵင်ႉၽၵ်း ၵူၼ်းၼႂ်းဝၢၼ်ႈၼႆႉ လဵင်ႉတႃႇ 3 ဝၼ်းၼႃႇ။ 3 ဝၼ်းၼႆႉ ၽႂ်ၶႂ်ႈၵိၼ်သင် မိူဝ်းႁိူၼ်း မၼ်းၸႂ်ႉပိူၼ်ႈႁုင်ၶဝ်ႈႁုင်ၽၵ်း မၼ်းၵေႃႈၸၢႆႇပၼ် တႃႇ 3 ဝၼ်းၼၼ်ႉ လဵင်ႉလႆႈ 30 လၢၼ်ႉ။ သီႇဝလီႇ ၶီႇပႄႉ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁဵတ်းဝၼ်းလႂ်ၵေႃႈလႆႈၶႃႈ။ ႁဝ်းဢမ်ႇမေႃၵႃႇထႃႇ သီႇဝလီႇ ၶီႇပႄႉၶႃႈ။ ဢေႃႈ ၵႃႇထႃႇၵေႃႈ မိူၼ်ၸိူင်ႉမိူဝ်ႈၵႆႈၶႃႈ။ ၵႃႇထႃႇ လွတ်ႈၼမေႃးတသ်ႉသ သၢမ်ၵမ်းၼႃႇ။ ၼမေႃးတသ်ႉသ သၢမ်ၵမ်း ယဝ်ႉၵေႃႈ လွတ်ႈ သီႇဝလီႇၸ မႁႃႇၼႃႇမံ သပ်ႉပလႃႇၽံ ၽဝိသတိ ထေႇရသ ဢႃႇၼုၽႃႇဝေႇၼ သပ်ႉပေႇ ႁွၼ်ႇတု ပိယမမ ၼႆ ဝႃႈၼၼ်ၼႃႇ။ ၵႃႇထႃႇသီႇဝလီႇ ဝႃႈၸဵတ်းၵမ်း။ 0644264361 ဢၼ်ၼႆႉလီၶႃႈ။ ၸႂ်ႈလႄႈ ပေႃးသမ်ႉတေယွၼ်းဢၢၼ်ႇၶေႃႈၵႂၢမ်းႁႃႈၶေႃႈၵွၼ်ႇ။ ၶေႃႈထီႉၼိုင်ႈ ၵဝ်ႁဵတ်းလႆႈၼႃႇ။ ပေႃးပိူၼ်ႈလၢတ်ႈတေႃႇႁဝ်းၼႆ ၸွင်ႇႁဵတ်းလႆႈ ႁဵတ်းလႆႈဢိူဝ်ႈ၊ ၸွင်ႇပဵၼ်လႆႈ ပဵၼ်လႆႈဢိူဝ်ႈၼႆ ႁႂ်ႈလၢတ်ႈၸိူင်ႉၼၼ်ၼႃႇ။ ပေႃးႁဝ်းလၢတ်ႈၸိူင်ႉၼၼ်ၼႆ ဢွၵ်းဢေႃႁဝ်းၼႆႉ တေလႆႈယိၼ်းဝႃႈ ႁဵတ်းလႆႈဢိူဝ်ႈ ႁဵတ်းလႆႈဢိူဝ်ႈၼႆ မၼ်းတေၸဵၼ်းၸႃးပၼ်ႁဝ်းဢိူဝ်ႈ၊ မၼ်းတေၶပ်းၶိုင်ပၼ်ႁဝ်းဢိူဝ်ႈ၊ မၼ်းတေပူၵ်းပွင်ပၼ်ႁဝ်း၊ ႁဝ်းတေမီးၼမ်ႉၵတ်ႉၶိုၼ်ႈတိၵ်းတိၵ်း၊ ႁဝ်းတေမီးတၢင်းႁူႉၶိုၼ်ႈတိၵ်းတိၵ်း၊ ႁဝ်းတေမီးပိင်ႇၺႃႇၶိုၼ်ႈတိၵ်းတိၵ်းဢိူဝ်ႈ။ ပေႃးႁဝ်းဝႃႈ ႁဵတ်းလႆႈဢိူဝ်ႈၼႆၼႃႇ ပေႃးဝႃႈႁဵတ်းဢမ်ႇလႆႈၼႆၼႆႉ ယွမ်းၵၢၼ်ႉဢႃႈ။ ပေႃးယွမ်းၵၢၼ်ႉၼႆ ဢွၵ်းဢေႃၼႆႉ ၶဝ်ဢမ်ႇႁဵတ်းၵၢၼ်ဢႃႈ။ ဢွၵ်းဢေႃၼႆႉဝႃႈ ႁဝ်းယိၼ်းဝႃႈ ႁဝ်းဢမ်ႇႁဵတ်းလႆႈၼႆ မၼ်းဢမ်ႇႁႅင်းႁဝ်း၊ မၼ်းဢမ်ႇႁဵတ်းသင်ပၼ်ႁဝ်းႁေမဵဝ်းဢႃႈ၊ မၼ်းယူႇလၢႆပႅတ်ႈၵမ်းလဵဝ်ဢႃႈ။ ပေႃးသူပ်းႁဝ်းလၢတ်ႈဝႃႈ ႁဵတ်းလႆႈၼႆၼႆႉ ဢွၵ်းဢေႃၼႆႉ ၵႃႈလႆႈႁႃတၢင်းႁႂ်ႈၸွႆႈႁဝ်းဢိူဝ်ႈ။ ဢွၵ်းဢေႃႁဝ်း မၼ်းတေၸွႆႈႁဝ်းဝႃႈ ႁဝ်းလၢတ်ႈၵႂၢမ်းဝႃႈ ႁဵတ်းလႆႈဢိူဝ်ႈ၊ ၵဝ်ႁဵတ်းလႆႈဢိူဝ်ႈ၊ ၵဝ်ႁဵတ်းလႆႈဢိူဝ်ႈၼႆ။ ဢီႈသင်ၵေႃႈယဝ်ႉ ႁဝ်းလၢတ်ႈဝႃႈ ၵဝ်ႁဵတ်းလႆႈၵူႈမဵဝ်း၊ ၵဝ်ႁဵတ်းလႆႈဢိူဝ်ႈၼႆ၊ ၵဝ်ပဵၼ်လႆႈဢိူဝ်ႈ၊ ၵဝ်ႁဵတ်းလႆႈဢိူဝ်ႈၼႆ ႁႂ်ႈဝႃႈတီႈၼႆႈ ၶေႃႈထီႉၼိုင်ႈၼႆႉၼႃႇ။ ၶေႃႈထီႉသွင် ၵဝ်ပဵၼ်ၵူၼ်းလၢပ်ႈလီ။ ၶေႃႈထီႉသွင်ၼႆႉ ႁႂ်ႈၵႆႉၵႆႉလၢတ်ႈဝႃႈ ၵဝ်ပဵၼ်ၵူၼ်းလၢပ်ႈလီ၊ ၵဝ်ပဵၼ်ၵူၼ်းလၢပ်ႈလီ၊ ၵဝ်ပဵၼ်ၵူၼ်းၵၢမ်ႇလီ၊ ၵဝ်ပဵၼ်ၵူၼ်းၵုသူဝ်ႇလီ၊ ၵဝ်ပဵၼ်ၵူၼ်းလၢပ်ႈလီၼႆ ဝႃႈၸိူင်ႉၼႆတီႈလဵဝ်ၼႃႇ။ ယႃႇပေၼႄးတူဝ်ၵဝ်ႇ၊ ယႃႇပေသႄႉတူဝ်ၵဝ်ႇဝႃႈ လၢပ်ႈပိၵ်ႉၼႃႇ ၵႅၼ်ႇၼႃႇ မီးလၢပ်ႈမီးၸူၵ်ႈၼႆ ယႃႇပေဝႃႈလႃးလႃးၼႃႇ။ လူဝ်ႇလႆႈလၢတ်ႈဝႃႈ ၵဝ်ၼႆႉပဵၼ်ၵူၼ်းလၢပ်ႈလီ၊ ၵဝ်ၼႆႉပဵၼ်ၵူၼ်းလၢပ်ႈလီ၊ ၵဝ်ၼႆႉပဵၼ်ၵူၼ်းသုၼ်ႇလီ၊ ၵဝ်ၼႆႉပဵၼ်ၵူၼ်းၵၢမ်ႇလီ၊ ၵဝ်ၼႆႉပဵၼ်ၵူၼ်းၵုသူဝ်ႇလီ၊ ၵဝ်ပဵၼ်ၵူၼ်းဢွင်ႇမၢၼ်၊ ၵဝ်ပဵၼ်ၵူၼ်းဢၸုၼ်းလီ၊ ၵဝ်ပဵၼ်ၽူႈဢွင်ႇမၢၼ်ၼႃႇ။ လွင်ႈဢွင်ႇမၢၼ်ၼႆႉ ၵဝ်ၶႃႈဢွင်ႇမၢၼ်တႃႇသေႇ၊ ၵဝ်ၶႃႈၼႆႉပဵၼ်ၵူၼ်းဢွင်ႇမၢၼ်တႃႇသေႇ၊ ႁဵတ်းသင်ၵေႃႈမၢၼ် ႁဵတ်းၵၢၼ်သင်ၵေႃႈဢွင်ႇဢိူဝ်ႈ ၵဝ်ၶႃႈၼႆႉ ဝႃႈၸိူင်ႉၼႆ။ ႁႂ်ႈယုၵ်ႉယွင်ႈတူဝ်ၵဝ်ႇႁဝ်းတႃႇသေႇ။ ပေႃးၸိူင်ႉၼၼ်ၼႆ ၽီပႂ်ႉတူဝ် ၽီပႂ်ႉၶိင်းႁဝ်းၼႆႉ ၶဝ်တေၸွႆႈႁဝ်း။ ယဝ်ႉၵေႃႈ ဢွၵ်းဢေႃၵေႃႈ တေသင်ႇဢၼ်တီႈဢွင်ႇ ဢၼ်တီႈၼႃႈၵၢၼ်ဢွင်ႇၵူႈမဵဝ်းပၼ်ႁဝ်း။ ၶေႃႈထီႉသၢမ် ႁိမ်းႁွမ်းၶႃႈ ႁွပ်ႈႁွပ်ႈတူဝ်ၶႃႈၼႆႉ ပဵၼ်ၵူၼ်းမီးလၢႆလၢႆ။ ႁိမ်းႁွမ်းႁဝ်း တႆးၵေႃႉႁဝ်းၼႆႉ ပဵၼ်ၵူၼ်းမီးလၢႆလၢႆ။ ႁိမ်းႁွမ်းၶႃႈ ဢၼ်ယူႇၸမ်ၶႃႈၼႆႉ ပဵၼ်ၵူၼ်းမီးလၢႆလၢႆ။ ၶဝ်မီးငိုၼ်းမီးၶမ်း၊ ၶဝ်မီးၼမ်ႉၵတ်ႉ၊ ၶဝ်မီးပိင်ႇၺႃႇ၊ ၶဝ်မီးတၢင်းႁူႉၼႃႇ။ ႁႂ်ႈလၢတ်ႈၸိူင်ႉၼၼ်ၼႃႇ။ ၵူၼ်းႁိမ်းႁွမ်းၵဝ်ၶႃႈ ၵူၼ်းႁွပ်ႈတူဝ်ၵဝ်ၶႃႈၼႆႉ ပဵၼ်ၵူၼ်းမၢၵ်ႈၵူၼ်းမီးလၢႆလၢႆ၊ ၵူၼ်းမီးတၢင်းႁူႉၼမ်၊ ၵူၼ်းမီးပိင်ႇၺႃႇတၢင်းႁူႉ၊ ၵူၼ်းမီးၼမ်ႉၵတ်ႉ၊ ၵူၼ်းမီးတၢင်းႁူႉၼမ်လၢႆလၢႆၶႃႈ ဢၼ်ယူႇႁွပ်ႈတူဝ်ၶႃႈၼႆႉ ဝႃႈၸိူင်ႉၼႆၼႃႇ။ ႁႂ်ႈၽိုၵ်းလၢတ်ႈၸိူင်ႉၼႆ၊ ၽိုၵ်းလၢတ်ႈၸိူင်ႉၼႆ။ ၶေႃႈထီႉသၢမ်။ ၶေႃႈထီႉသီႇ ၽဝၸၢတ်ႈပၢၼ်ၵဝ်ၼႆႉ ႁႂ်ႈမိူၼ်ၼင်ႇၵဝ်ၸဵၼ်းၸႃးဝႆႉ၊ ၽဝၸၢတ်ႈပၢၼ်ၵဝ်ၼႆႉ ႁႂ်ႈမိူၼ်ၼင်ႇၵဝ်မုင်ႈမွင်းဝႆႉ၊ ၽဝၸၢတ်ႈပၢၼ်ၵဝ်ၼႆႉ ႁႂ်ႈမိူၼ်ၼင်ႇၵဝ်ဝူၼ်ႉဝႆႉ၊ ၽဝၸၢတ်ႈပၢၼ်ၵဝ်ၼႆႉ ႁႂ်ႈမိူၼ်ၼင်ႇၵဝ်ၶႂ်ႈပဵၼ်ၼႆႉ ၼႆႉ ဝႃႈၸိူင်ႉၼႆလႄႈ ၽိုၵ်းလၢတ်ႈဢၼ်ၶေႃႈၵႂၢမ်းဢၼ်တီႈလီလီလီသႂ်ႇတူဝ်ႁဝ်းတႄႉ။ ပေႃးႁဝ်းလၢတ်ႈၸိူင်ႉၼႆတိၵ်းတိၵ်းၼႆ ၽီပႂ်ႉတူဝ် ၽီပႂ်ႉၶိင်းႁဝ်းၼႆႉ ၶဝ်ၸွႆႈႁဝ်း၊ ဢွၵ်းဢေႃႁဝ်းၼႆႉၵေႃႈ ၶဝ်တေပူၵ်းပွင်ပၼ်ႁဝ်းၼႃႇ ၸွႆႈလိူဝ်ႁဝ်းၵူႈမဵဝ်း။ ၶေႃႈထီႉႁႃႈ ၶေႃႈထီႉႁႃႈ ၵဝ်တေထွမ်ႇၶၢဝ်ႇ ဢၼ်ပၼ်တၢင်းႁူႉ ဢၼ်လႆႈၽွၼ်းလီ ဢၼ်မီးပိင်ႇၺႃႇၵူၺ်းၼႃႇ။ ၶေႃႈထီႉႁႃႈ ၵဝ်တေထွမ်ႇၶၢဝ်ႇ ဢၼ်ပၼ်တၢင်းႁူႉ ဢၼ်လႆႈၽွၼ်းလီ ဢၼ်ပၼ်ဢၵျူဝ်းၵဝ်ၵူၺ်း။ ၵဝ်တေထွမ်ႇၶၢဝ်ႇ ဢၼ်ပၼ်တၢင်းႁူႉၵဝ် ဢၼ်ၵဝ်လႆႈတၢင်းႁူႉ ဢၼ်ၵဝ်လႆႈဢၵျူဝ်းၵူၺ်းၼႃႇ။ လၢတ်ႈၸိူင်ႉၼႆ ပေႃးဝႃႈၶၢဝ်ႇၼႆႉမၼ်းမႃးၵူႈၽၢႆႇၵူႈတၢင်း ၶၢဝ်ႇၼႆႉမၼ်းမီးၵူႈမဵဝ်းဢႃႈ။ ပေႃးႁဝ်းတူၺ်းၼႂ်းၽူင်းႁဝ်းၼႆႉ မီးၵူႈမဵဝ်းဢႃႈၼႃႇ။ ၵူၺ်းၵႃႈႁဝ်းလၢတ်ႈဝႃႈ ၵဝ်တေလိူၵ်ႈတူၺ်းၶၢဝ်ႇ ဢၼ်တီႈမီးတၢင်းႁူႉ ဢၼ်တီႈလႆႈပိင်ႇၺႃႇၵူၺ်းၼႆ ႁႂ်ႈလၢတ်ႈၸိူင်ႉၼႆ။ ၵဝ်တေလိူၵ်ႈထွမ်ႇၶၢဝ်ႇ ဢၼ်တီႈပၼ်တၢင်းႁူႉၵဝ်ၵူၺ်း၊ ၵဝ်တေလိူၵ်ႈထွမ်ႇၶၢဝ်ႇ ၵဝ်တေလိူၵ်ႈထွမ်ႇၶၢဝ်ႇ ဢၼ်ပၼ်ၽွၼ်းလီၵဝ်ၵူၺ်း၊ ၵဝ်တေလိူၵ်ႈထွမ်ႇၶၢဝ်ႇ ဢၼ်တီႈလႆႈပိင်ႇၺႃႇတၢင်းႁူႉၵူၺ်းၼႆ ဝႃႈၸိူင်ႉၼႆသႂ်ႇတူဝ်ၸဝ်ႈၵဝ်ႇတိုၼ်းၼႃႇ။ ဝႃႈတႃႇသေႇ ဢုပ်ႇၸိူင်ႉၼၼ်ၼႃႇ ၼႃႇ။ ပေႃးၵႂၢမ်းႁႃႈၶေႃႈၼႆႉ ပဵၼ်ၵႂၢမ်းသထေး ၼႃႇပူဝ်ႇလီႇယၼ်ႇ ႁိဝ်းၼႆႉ ၸိုဝ်ႈ ပဵၼ်သထေး ပဵၼ်ၵူၼ်းဢွင်ႇမၢၼ် ပဵၼ်ၵူၼ်းမၢၵ်ႈမီး လႄႈ မၼ်းယိပ်းၶေႃႈၵႂၢမ်းႁႃႈၶေႃႈၼႆႉႁေ ပူၵ်းပွင်ၽဝမၼ်းၼႃႇ ၸၢတ်ႈပၢၼ်မၼ်းၼႃႇ လႆႈပဵၼ်သထေး လႆႈပဵၼ်ၵူၼ်းဢွင်ႇမၢၼ် သမ်ႉပေႃးပဵၼ်ၸိုဝ်ႈလိုဝ်းလင်ၵိုၵ်းၵမ်ႇၽႃႇၵႂႃႇ။ 09876116875 ဢၼ်ၼႆႉမၼ်းမီး 76 ၶႃႈ။ ပေႃးမီး 76 တႄႉ လူဝ်ႇလႆႈႁႃမႂ်ႇၶႃႈ။ 7667 ၼႆႉ ပိူၼ်ႈၸႂ်ႉၵၼ်ထၢၼ်ႇၼႃႇ ႁႃမႂ်ႇၶႃႈ။ ၵမ်းၼႆႉ ႁမ်ႉတေဢၢၼ်ႇ ၶေႃႈၵႂၢမ်း ဢၼ်ပဵၼ်သထေးထႅင်ႈၵေႃႉၼိုင်ႈ။ သထေးၵေႃႉၼႆႉ သမ်ႉၸိုဝ်ႈဝႃႈ ပိဝ်းၵဵတ်ႉ ၼႆဝႃႇ။ သထေးၵေႃႉၼႆႉသမ်ႉ မၼ်းလၢတ်ႈဝႆႉ 11 ၶေႃႈ၊ လၢတ်ႈဝႆႉ 11 ၶေႃႈ၊ ၶေႃႈၵႂၢမ်း 11 ၶေႃႈ ၼႆၶႃႈဝႃႈ မၼ်းလၢတ်ႈဝႆႉ။ ပေႃးႁဵတ်းၸွမ်းမၼ်းလႆႈ 11 ၶေႃႈၼႆၵေႃႈ မၼ်းတေၸဵဝ်းမၢၵ်ႈၸဵဝ်းမီးမိူၼ်မၼ်း ၼႆဝႃႇ။ 0617195821 ဢၼ်ၼႆႉႁႃမႂ်ႇၶႃႈ။ 21 ၼႆႉ ပိူၼ်ႈႁၵ်ႉၶႃႈၼေႃႈ၊ 21 ၼႆႉ ပိူၼ်ႈႁၵ်ႉ။ 0657365337 ဢၼ်ၼႆႉၵေႃႈ တုၵ်ႉၶၼႃႇ ၼေႃႈ ႁႃမႂ်ႇ။ ပေႃးၸႂ်ႉမၢႆၽူင်းၸိူင်ႉၼႆ တုၵ်ႉၶ၊ 7337 ၼႆႉ တုၵ်ႉၶ၊ တုၵ်ႉၶတူဝ် တုၵ်ႉၶၸႂ် ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇၶႂ်ႈလႆႈ ၸဝ်ႈသီႇဝလီႇ ၸွမ်းလုၵ်ႈဝၼ်းၶႃႈ။ ၸဝ်ႈသီႇဝလီႇ ၸွမ်းလုၵ်ႈဝၼ်း။ ဝၼ်းတိတ်ႉ ၵႃလူၼ်ႇ၊ ဝၼ်းၸၼ် သိူဝ်၊ ဝၼ်းဢင်းၵၢၼ်း သၢင်ႇသီႈ၊ ဝၼ်းပုတ်ႉ ၸၢင်ႉ၊ ဝၼ်းၽတ်း ၵႂၢင် တူဝ်းၼေႃႈ တူဝ်းၼေႃႈ၊ ဝၼ်းၽတ်းၼႆႉ ၵႂၢင်၊ ဝၼ်းသုၵ်း ပဵၼ်ပႄႉ၊ ဝၼ်းသဝ် ပဵၼ်ၼၵႃး။ ၸႂ်ႈၶႃႈ။ ပေႃးဝႃႈမီးၸဝ်ႈသီႇဝလီႇၵေႃႈ လူဝ်ႇလႆႈလွတ်ႈၵႃႇထႃႇၸဝ်ႈသီႇဝလီႇ ၵူႈၼႂ်ၵူႈၼႂ်ၶႃႈ ၸဵတ်းၵမ်း။ တေၼွၼ်းၵေႃႈလွတ်ႈၸဵတ်းၵမ်း တိုၼ်ႇမႃးၵေႃႈလွတ်ႈၸဵတ်းၵမ်းၶႃႈၼႃႇ။ ပေႃးမီးၸဝ်ႈသီႇဝလီႇ ပေႃးမီးၸဝ်ႈဢုပၵုတ်ႈၵေႃႈ လွတ်ႈၵႃႇထႃႇၸဝ်ႈဢုပၵုတ်ႈ ၸဵတ်းၵမ်း။ ပေႃးမီးၸဝ်ႈသင်ႇၵဵတ်ႉၸေးၵေႃႈ လွတ်ႈၸဝ်ႈသင်ႇၵဵတ်ႉၸေးၼႃႇ။ ပေႃးၶႂ်ႈလႆႈၵႃႇထႃႇၼႆႉ ယွၼ်းမႃးၼႆ ၶႃႈတေသူင်ႇပၼ်။ ၵႃႇထႃႇၼႆႉ ပေႃးသမ်ႉမီး ၵႃႇထႃႇၸဝ်ႈသီႇဝလီႇၵေႃႈမီး ၵႃႇထႃႇၸဝ်ႈဢုပၵုတ်ႈၵေႃႈမီး ၵႃႇထႃႇၸဝ်ႈသင်ႇၵဵတ်ႉၸေးၵေႃႈမီး။ ပေႃးဝႃႈ ပိူၼ်ႈမီးၵႃႇထႃႇၽႂ်ၵႃႇထႃႇမၼ်းၼႃႇ ၼႃႇ။ ပေႃးႁဝ်းသိုဝ်ႉမႃးလၢႆလၢႆ ပေႃးႁဝ်းဢမ်ႇလွတ်ႈၵႃႇထႃႇၼႆႉ မၼ်းဢမ်ႇႁၼ်ဢၵျူဝ်းဢႃႇ ၼႃႇ။ ပေႃးဝႃႈ လိၵ်ႈၵေႃႈဢမ်ႇမေႃ ၵႃႇထႃႇၵေႃႈဢမ်ႇမေႃၼႆၵေႃႈ လူဝ်ႇၵႆႉယုၵ်ႉတၢင်ႇႁူဝ်ႁႂ်ႈသူးတွင်းဢႃႇ ၼႃႇ ယုၵ်ႉတၢင်ႇႁူဝ်ႁႂ်ႈသူးတွင်းဢႃႇ။ မၢင်ၵေႃႉၼႆႉ လိၵ်ႈၵေႃႈဢမ်ႇမေႃ ၵႃႇထႃႇၵေႃႈဢမ်ႇမေႃ ဢၼ်ၸိူဝ်းၼၼ်ႉၼႆႉ လူဝ်ႇယုၵ်ႉတၢင်ႇႁူဝ်ႁႂ်ႈသူးတွင်းဢဝ်တိၵ်းတိၵ်းၵူၺ်းၼႃႇ။ ပေႃးႁဝ်းသူးတွင်းၵေႃႈလႆႈ။ မႂ်ႇသုင်ၶႃႈ။ ၵမ်းၼႆႉ ၶႃႈတေဢၢၼ်ႇၶေႃႈၵႂၢမ်း 11 ၶေႃႈ ဢၼ်သထေးထႅင်ႈၵေႃႉ လၢတ်ႈဝႆႉၶႃႈ။ ဢဝ်ၶႃႈ တၵ်ႉမႃးတၢင်းလၢႆးၼႃႇ။ ပေႃးၶႂ်ႈလႆႈၵႃႇထႃႇ တႅမ်ႈပိူဝ်းထူဝ်းပေႃႈသြႃႇ သႂ်ႇၼႂ်းလၢႆးလႄႈ ပေႃးလၢႆးၶိုၼ်ႈယဝ်ႉၵေႃႈ တၵ်ႉမႃးတၢင်းလၢႆးၼႃႇ တေသူင်ႇပၼ်ၼႃႇ။ သူင်ႇပၼ်သူၸဝ်ႈလၢႆလၢႆ ဢမ်ႇလႆႈသဵင်ႈငိုၼ်း ဢမ်ႇလႆႈသဵင်ႈၶမ်းႁင်ဢႃႈ။ တၵ်ႉမႃးတၢင်းလၢႆး ပိူဝ်းပေႃႈသြႃႇၼၼ်ႉ မီးလၢႆးဢၼ်ၼၼ်ႉ ပဵၼ်ပိူဝ်းလၢႆးဢၼ်ၼၼ်ႉ။ ၶႂ်ႈလႆႈၽြႃးသီႇဝလီႇ ၵႃႇထႃႇၽြႃးသီႇဝလီႇ တၵ်ႉမႃးတၢင်းလၢႆးၶႃႈ တေသူင်ႇပၼ်ၼႂ်းလၢႆးၼႃႇ။ ဢမ်ႇလႆႈသဵင်ႈငိုၼ်းၶႃႈ။ တေလႆႈသူင်ႇပၼ်သူၸဝ်ႈ။ ၶႂ်ႈလႆႈမိူဝ်ႈၼႆႉၵေႃႈ လႆႈၵမ်းလဵဝ်ဢႃႈ တၵ်ႉမႃးတၢင်းလၢႆးၼႃႇ။ ပိူဝ်းထူဝ်းပေႃႈသြႃႇၼၼ်ႉၼႃႇ မီးလၢႆး 0618623976 ၸွင်ႇလီၶႃႈၼႃႇ။ ဢမ်ႇပႆႇလီၶႃႈ ႁႃမႂ်ႇၶႃႈ ႁႃမႂ်ႇ။ ပေႃးဝႃႈ ပိူဝ်းထူဝ်းၼႆႉၼႃႇ ပေႃးမီး 12 13 18 27 37 67 ၼႆႉ ပိူၼ်ႈၸႂ်ႉၶႃႈ ပိူၼ်ႈၸႂ်ႉလႃးလႃး။ ပေႃးမီး 12 ပိူၼ်ႈႁၵ်ႉ၊ ပေႃးမီး 13 တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ၊ ပေႃးမီး 18 ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼႃႇ။ ပေႃးမီး 27 သမ်ႉၽၢၼ်ငိုၼ်း၊ ပေႃးမီး 37 သမ်ႉတူဝ်တုၵ်ႉၶ ၸႂ်တုၵ်ႉၶ၊ ပေႃးမီး 67 သမ်ႉဝႃႈမွႆးလူင်ၼႃႇ။ ၸိူဝ်းၼႆႉပိူၼ်ႈၸႂ်ႉၶႃႈ ႁႃမႂ်ႇလႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢၢၼ်ႇဢဝ်ဝႆႉ ဢၢၼ်ႇၵႃႇထႃႇ 11 ၶေႃႈၼႃႇ။ ၶေႃႈထီႉၼိုင်ႈ ၽႂ်ၵေႃႈပဵၼ်ၵူၼ်းဢွင်ႇမၢၼ်လႆႈၵူႈၵေႃႉ ပေႃးဝႃႈမီးႁႅင်းၸႂ် လူဝ်ႇလႆႈမီးၵူၼ်းပၼ်ႁႅင်းၸႂ် ယူႇႁိမ်းၶၢင်ႈၶၢင်ႈ။ ပေႃးဝႃႈမီးႁႅင်းၸႂ် ပေႃးၼႆတႄႉ ႁဵတ်းလွင်ႈလႂ်ၵေႃႈ ဢွင်ႇမႅင်ႇလႆႈၵူႈၵေႃႉၶႃႈ။ ၵူၼ်းၵူႈၵေႃႉ ပဵၼ်ၵူၼ်းဢွင်ႇမႅင်ႇလႆႈၵူႈၵေႃႉၶႃႈ။ ၵူၼ်းၵူႈၵေႃႉ ပဵၼ်ၽူႈဢွင်ႇမၢၼ်လႆႈၵူႈၵေႃႉၶႃႈ။ ၵူၺ်းၵႃႈ တႃႇတေဢွင်ႇမၢၼ်လႆႈၼႆႉ လူဝ်ႇမီးႁႅင်းၸႂ်ၶႃႈ။ ႁႅင်းၸႂ်ၸဝ်ႈၵဝ်ႇၵေႃႈ လူဝ်ႇမေႃပၼ်ႁႅင်း၊ ႁႅင်းၸႂ်ၵူၼ်းယူႇၸမ်ၵေႃႈ လူဝ်ႇမေႃပၼ်ႁႅင်းၶႃႈ။ ပေႃးမီးၵူၼ်းပၼ်ႁႅင်းၸႂ်လႄႈ ပေႃးၸဝ်ႈၵဝ်ႇမေႃပၼ်ႁႅင်းၸႂ်ၸဝ်ႈၵဝ်ႇတႄႉ ၼႃႈၵၢၼ်သင်ၵေႃႈ ဢွင်ႇလႆႈၵူႈမဵဝ်းၶႃႈ။ ယႃႇပေထွႆ ယႃႇပေႁူၼ်လင် ယႃႇပေယွမ်းၵၢၼ်ႉ ယႃႇပေပေႃး ယႃႇပေလိုဝ်ႈ ယႃႇပေဢိမ်ႇ ယႃႇပေဝိူဝ်ႇၼႃႈၵၢၼ်။ ၼႃႈၵၢၼ်ဢၼ်ၸဝ်ႈၵဝ်ႇၶတ်းၸႂ်ႁဵတ်းၼၼ်ႉ ႁႂ်ႈသိုပ်ႇႁဵတ်းၵႂႃႇတိၵ်းတိၵ်း ပေႃးၼႆၸိုင် ႁႅင်းၸႂ်ဢၼ်ၸဝ်ႈၵဝ်ႇမီးဝႆႉလႄႈ ႁႅင်းၸႂ်ၵူၼ်းႁိမ်းႁွမ်းပၼ်ထႅင်ႈ ပေႃးၼႆ ႁဵတ်းၵၢၼ်သင်ၵေႃႈ ဢွင်ႇမႅင်ႇထိုင်တီႈလႆႈၶႃႈဢေႃႈ။ ၼႆႉၶေႃႈထီႉၼိုင်ႈၶႃႈ။ ၶေႃႈထီႉသွင် ယိူင်းဢၢၼ်း ႁဝ်းတေယိူင်းဢၢၼ်းႁဵတ်းၸိူင်ႉႁိုဝ်ၼႆၵေႃႈ ဝၢင်းၽႅၼ်ဝႆႉလီလီ။ ပေႃးဝႃႈႁဝ်းယိူင်းဢၢၼ်းတေႁဵတ်းဢၼ်လႂ်ၼႆ ႁႂ်ႈဝၢင်းၽႅၼ်ႁႂ်ႈလႆႈႁဵတ်းၵႂႃႇ ပဵၼ်ၶၵ်ႉပဵၼ်တွၼ်ႈ ႁဵတ်းၵႂႃႇတိၵ်းတိၵ်း ယႃႇၵိုတ်း ယႃႇလိုဝ်ႈ ယႃႇပေႃး ယႃႇႁူၼ်လင်။ ၵၢၼ်သင်ၵေႃႈယဝ်ႉ ယိူင်းဢၢၼ်း ပေႃးမီးဝၢင်းၽႅၼ် တိုၼ်းတေဢွင်ႇဢမ်ႇႁၢင်ႉၶႃႈ။ ၶေႃႈထီႉသၢမ် ႁႂ်ႈမီးတၢင်းယုမ်ႇယမ်။ ၶေႃႈထီႉသၢမ်ၼႆႉ ႁႂ်ႈမီးတၢင်းယုမ်ႇယမ်၊ ယုမ်ႇယမ်တူဝ်ၵဝ်ႇ ယုမ်ႇယမ်ၼမ်ႉၵတ်ႉၸဝ်ႈၵဝ်ႇ ယုမ်ႇယမ်တၢင်းႁဵတ်းတၢင်းသၢင်ႈၸဝ်ႈၵဝ်ႇ၊ ယုမ်ႇယမ်ဝႃႈၸဝ်ႈၵဝ်ႇပဵၼ်ၵူၼ်းၵၢမ်ႇလီ၊ ယုမ်ႇယမ်ဝႃႈၸဝ်ႈၵဝ်ႇပဵၼ်ၵူၼ်းၵုသူဝ်ႇလီ၊ ယုမ်ႇယမ်ဝႃႈၸဝ်ႈၵဝ်ႇပဵၼ်ၵူၼ်းလၢပ်ႈလီ၊ ယုမ်ႇယမ်တူဝ်ၵဝ်ႇ ယုမ်ႇယမ်တူဝ်ၵဝ်ႇဝႃႈၸဝ်ႈၵဝ်ႇပဵၼ်ၽူႈဢွင်ႇမၢၼ်၊ ယုမ်ႇယမ်ဝႃႈၸဝ်ႈၵဝ်ႇႁဵတ်းလႆႈၼႆ ႁဵတ်းသင်ၵေႃႈ ပေႃးမီးတၢင်းယုမ်ႇယမ်ၼႆ ဢွင်ႇထိုင်တီႈလႆႈယူႇၶႃႈ၊ ဢွင်ႇမၢၼ်ထိုင်တီႈလႆႈယူႇၶႃႈၼႆ။ ၵမ်းၼႆႉသမ်ႉ ၶေႃႈထီႉသီႇၶႃႈ။ ၶေႃႈထီႉသီႇ ဝူၼ်ႉလႆႈၸိူင်ႉႁိုဝ် မီးတၢင်းယိူင်းဢၢၼ်းၸိူင်ႉႁိုဝ် ႁႂ်ႈတႅပ်းတတ်း ႁတ်းႁတ်းႁၢၼ်ႁၢၼ်။ ဝူၼ်ႉလႆႈၸိူင်ႉႁိုဝ် ယိူင်းဢၢၼ်းၸိူင်ႉႁိုဝ်ၵေႃႈယဝ်ႉ ပေႃးဝႃႈၸဝ်ႈၵဝ်ႇဝူၼ်ႉလႆႈယဝ်ႉၼႆ ႁႂ်ႈၸဝ်ႈၵဝ်ႇပဵၼ်ၽူႈတႅပ်းတတ်းၵေႃႉလဵဝ်၊ ယႃႇပေပၼ်ပိူၼ်ႈႁူႉၸွမ်း ယႃႇပေပၼ်ပိူၼ်ႈတႅပ်းတတ်းၼႃႇ။ ပေႃးပၼ်ပိူၼ်ႈတႅပ်းတတ်းၼႆ ပဵၼ်ၸႂ်ပိူၼ်ႈဢႃႉ ပဵၼ်ၸႂ်ပိူၼ်ႈ။ ၵွပ်ႈပိူဝ်ႈၼၼ် ႁဝ်းတေႁဵတ်းသင်ၼႆ ႁဝ်းလူဝ်ႇတႅပ်းတတ်းႁင်းၵူၺ်းႁဝ်း၊ တႅပ်းတတ်းလႆႈလႆႈ။ ပေႃးၸဝ်ႈၵဝ်ႇႁတ်းတႅပ်းတတ်း ပုတ်းၶၢတ်ႇလႆႈၸိုင် ဢမ်ႇဝႃႈၵၢၼ်သင်ၵေႃႈယဝ်ႉ ၸဝ်ႈၵဝ်ႇႁဵတ်းၵႂႃႇလႃႈ။ သင်ဢွင်ႇၵေႃႈ ပဵၼ်ၽူႈဢွင်ႇမၢၼ်၊ သင်ဢမ်ႇဢွင်ႇၵေႃႈ ပဵၼ်ၼႃႈၵၢၼ်တူဝ်ထူပ်း ႁဵတ်းႁႂ်ႈႁဝ်းၸဝ်ႈၵဝ်ႇ မီးၼမ်ႉၵတ်ႉထႅင်ႈ မီးတၢင်းႁူႉထႅင်ႈၶႃႈ။ ၸိူင်ႉႁိုဝ်ၵေႃႈ တႅပ်းတတ်းသေလႄႈ ႁဵတ်းၵႂႃႇလႃႈ။ သင်ဢွင်ႇမၢၼ်ၵေႃႈ ပဵၼ်ၵူၼ်းၵၢမ်ႇလီ၊ သင်ဢမ်ႇဢွင်ႇၵေႃႈ ပဵၼ်ၵၢၼ်တူဝ်ထူပ်း လႆႈႁဵတ်းၶႃႈ။ ၵမ်းၼႆႉ ၶေႃႈထီႉႁႃႈၶႃႈ။ ၶေႃႈထီႉႁႃႈ ႁဵတ်းတူဝ်ထူပ်း။ ပေႃးႁဵတ်းတူဝ်ထူပ်းၼႆ ၼႃႈၵၢၼ်ၵူႈလွင်ႈ မၼ်းယူႇၼႂ်းၵၢၼ်တူဝ်ထူပ်းၶႃႈ။ တၢင်းႁူႉၵူႈလွင်ႈလွင်ႈ မၼ်းတေမႃးၸွမ်းၼႃႈၵၢၼ်။ ၼႃႈၵၢၼ်ဢၼ်ႁဝ်းႁဵတ်းၼၼ်ႉ တင်းၽိတ်းတင်းထုၵ်ႇ ႁႂ်ႈသိုပ်ႇႁဵတ်းၵႂႃႇလႃႈ။ ပေႃးႁဵတ်းတိၵ်းတိၵ်းၵေႃႈ တၢင်းႁူႉၵေႃႈ တေတူဝ်ႈတွၼ်းမႃးတိၵ်းတိၵ်းၵူၺ်းၶႃႈ။ ႁဵတ်းတူဝ်ထူပ်းၼႃႇ၊ ဝူၼ်ႉလႆႈသင်ၵေႃႈ ႁႂ်ႈႁဵတ်းတူဝ်ထူပ်း။ ဢၼ်ၼႆႉ လမ်ႇလွင်ႈၶႃႈ။ ၶေႃႈထီႉႁူၵ်း ဝူၼ်ႉလၢႆလၢႆ ပေႃးဢမ်ႇႁဵတ်းတူဝ်ထူပ်း မၼ်းဢမ်ႇထိုင်တီႈလႆႈၶႃႈ။ ယိူင်းဢၢၼ်းလၢႆလၢႆ ပေႃးဢမ်ႇႁဵတ်းတူဝ်ထူပ်းၵေႃႈ ဢမ်ႇထိုင်တီႈလႆႈ။ ၵွပ်ႈပိူဝ်ႈၼၼ် တၢင်းဝူၼ်ႉလႄႈ တၢင်းယိူင်းဢၢၼ်း လူဝ်ႇလႆႈႁဵတ်းတူဝ်ထူပ်း။ ပေႃးႁဵတ်းတူဝ်ထူပ်းလႄႈ ဢွင်ႇၵေႃႈ ပဵၼ်ၵူၼ်းၵၢမ်ႇလီ၊ ပေႃးဢမ်ႇဢွင်ႇၵေႃႈ ပဵၼ်တွၼ်ႈသွၼ်ႁဝ်းၼႆၶႃႈ။ ၶေႃႈထီႉၸဵတ်း ႁူႉၸၵ်းတူဝ်ၸဝ်ႈၵဝ်ႇ။ ၶေႃႈထီႉၸဵတ်းၼႆႉ ႁူႉၸၵ်းတူဝ်ၸဝ်ႈၵဝ်ႇလီလီတႃႉ။ ၸဝ်ႈၵဝ်ႇၼႆႉ မီးတၢင်းယုပ်ႈယွမ်းဢီႈသင်ၽွင်ႈ၊ မီးတၢင်းယုပ်ႈယွမ်းမဵဝ်းလႂ်၊ တၢင်းတီႈဢွၼ်ႇဢႄၼႆႉ ပဵၼ်မဵဝ်းလႂ်၊ ဢၼ်ၸဝ်ႈၵဝ်ႇဢွၼ်ႇဢႄ ဢမ်ႇပေႉတူဝ်ၼႆႉ ပဵၼ်မဵဝ်းလႂ်ၼႆ ႁႂ်ႈတူၺ်းၶိုၼ်းၸဝ်ႈၵဝ်ႇ ႁႂ်ႈႁၼ် ႁႂ်ႈႁူႉၸၵ်းတူဝ်ၵဝ်ႇလီလီ။ ၸဝ်ႈၵဝ်ႇမီးၼမ်ႉၵတ်ႉ ႁဵတ်းမဵဝ်းလႂ်၊ ႁဵတ်းလႆႈၶႅမ်ႉၶႅမ်ႉ၊ ႁဵတ်းလႆႈတႅတ်ႈတႅတ်ႈၼႅတ်ႈၼႅတ်ႈ၊ ႁဵတ်းလႆႈတႅတ်ႈတေႃးလီ။ ၼႃႈၵၢၼ်ဢီႈသင် ဢၼ်ၸဝ်ႈၵဝ်ႇ ႁဵတ်းလႆႈလီလိူဝ်ပိူၼ်ႈ ၵျႃႉလိူဝ်ပိူၼ်ႈ ၼၼ်ႉပဵၼ် တီႈဢူၼ်ႈတီႈၶႅင်ၶွင်ၸဝ်ႈၵဝ်ႇ။ ႁႂ်ႈတူဝ်ၵဝ်ႇပဵၼ်ၵူၼ်းႁူႉၸၵ်းတူဝ်ၵဝ်ႇလီလီ။ ဢၼ်လႂ်ၸဝ်ႈၵဝ်ႇပေႉလီလီ ႁဵတ်းလႆႈလီလီ ၵေႃႈပဵၼ်ၼမ်ႉၵတ်ႉၸဝ်ႈၵဝ်ႇ။ ဢၼ်လႂ်ၸဝ်ႈၵဝ်ႇမီးလွင်ႈယုပ်ႈယွမ်းလႄႈၸုတ်ႇဢွၼ်ႇ ဢၼ်ၼၼ်ႉၵေႃႈလူဝ်ႇမီးသတိပိင်ႇၺႃႇ ႁႃတၢင်းႁူႉ ၽိူမ်ႉထႅမ်ထႅင်ႈ ႁႂ်ႈတၢင်းႁူႉပေႃးလႆႈမီးၵႂႃႇ ၸုတ်ႇဢွၼ်ႇ ႁႂ်ႈမႃးပဵၼ်ၸုတ်ႇၶႅင်ၼႃႇ၊ တီႈယုပ်ႈယွမ်း ႁႂ်ႈမႃးပဵၼ်လွင်ႈလီၶိုၼ်ႈမႃး။ လူဝ်ႇပူၵ်းပွင်ၼမ်ႉၵတ်ႉတူဝ်ၵဝ်ႇ ပူၵ်းပွင်တၢင်းႁူႉ ပူၵ်းပွင်ၼမ်ႉၵတ်ႉပိင်ႇၺႃႇတူဝ်ၵဝ်ႇ ႁႂ်ႈႁူႉၸၵ်းတူဝ်ၵဝ်ႇလႆႈလီလီ။ ပႅတ်ႇ ၶေႃႈထီႉပႅတ်ႇ လွင်ႈၽွမ်ႉႁူမ်ႈ။ ၶေႃႈထီႉပႅတ်ႇၼႆႉ ပဵၼ်လွင်ႈၽွမ်ႉႁူမ်ႈ။ ၶေႃႈထီႉပႅတ်ႇၼႆႉ ႁဝ်းလူဝ်ႇမေႃထွမ်ႇပိူၼ်ႈလၢတ်ႈ။ ပေႃးပိူၼ်ႈလၢတ်ႈၼႆ ႁဝ်းထွမ်ႇတိၵ်းတိၵ်းဢႃႉ၊ ထွမ်ႇႁႂ်ႈပေႃးယဝ်ႉ ထွမ်ႇႁႂ်ႈပေႃးသုတ်း။ ၵူၺ်းၵႃႈ မၢင်မဵဝ်းမၢင်လွင်ႈ ထွမ်ႇယဝ်ႉၵေႃႈ ဢၼ်ၸႂ်ႉလႆႈၵေႃႈမီး ဢၼ်ဢမ်ႇၸႂ်ႉလႆႈၵေႃႈမီး၊ ဢၼ်ဢဝ်ၵေႃႈမီး ဢၼ်ဢဝ်ၵေႃႈမီး။ ထတ်းသၢင်တူၺ်း ၽွၼ်းလီၽၢႆႇပိူၼ်ႈ မီးၽွၼ်းလီၽၢႆႇပိူၼ်ႈလၢႆလၢႆႁႃႉ မီးၽွၼ်းလီၽၢႆႇႁဝ်းလၢႆလၢႆႁႃႉ ဢမ်ႇၼၼ်ၵေႃႈ မီးၽွၼ်းလီတင်းသွင်ၽၢႆႇ ႁႂ်ႈထွမ်ႇယဝ်ႉၵေႃႈ တႅပ်းတတ်း ႁႂ်ႈမီးၸႂ်ၽွမ်ႉႁူမ်ႈ။ ပေႃးႁဝ်းၽွမ်ႉႁူမ်ႈၼႆ ႁဝ်းတေလႆႈပိင်ႇၺႃႇပိူၼ်ႈ ႁဝ်းတေလႆႈတၢင်းႁူႉပိူၼ်ႈ ႁဝ်းတေလႆႈၼမ်ႉၵတ်ႉတီႈပိူၼ်ႈထႅင်ႈ။ ဢၼ်လႂ်ႁဝ်းဢမ်ႇပႆႇတဵမ်ထူၼ်ႈ ႁဝ်းၵေႃႈလူဝ်ႇႁဵၼ်းႁူႉ ႁဵၼ်းႁူႉယဝ်ႉ ဢဝ်မႃးၵႄႈၶႆ ဢဝ်မႃးပူၵ်းပွင် ႁႂ်ႈႁဝ်းၵျႃႉလိူဝ်ပိူၼ်ႈ ႁႂ်ႈႁဝ်းၶႅမ်ႉလိူဝ်ပိူၼ်ႈ ႁႂ်ႈႁဝ်းတူဝ်းတွၼ်းလိူဝ်ပိူၼ်ႈလႆႈ။ ၵွပ်ႈပိူဝ်ႈၸိူင်ႉၼၼ် လွင်ႈၽွမ်ႉႁူမ်ႈၼႂ်းၸႂ် လွင်ႈၽွမ်ႉႁူမ်ႈႁိမ်းႁွမ်း တႆးၵေႃႉတႆးသေႈ လွင်ႈၽွမ်ႉႁူမ်ႈတင်ႈတႄႇသွင်ၵေႃႉ ၵႂႃႇတၢင်းၼႃႈ ႁႂ်ႈလႅၵ်ႈလၢႆႈလႆႈတၢင်းႁူႉ မိူဝ်ႈမၼ်းလၢတ်ႈ ႁႂ်ႈပၼ်မၼ်းလၢတ်ႈယဝ်ႉယဝ်ႉ ႁဝ်းယႃႇပေတၵ်ႉသဵင်။ ပေႃးမၼ်းလၢတ်ႈယဝ်ႉ ႁဝ်းၶႂ်ႈဢဝ်ၵေႃႈဢဝ် ႁဝ်းဢမ်ႇၶႂ်ႈဢဝ်ၵေႃႈ ယူႇတီႈၸႂ်ႁဝ်း။ ယႃႇၶတ်းၶႂၢင် မိူဝ်ႈပိူၼ်ႈလၢတ်ႈၵႂၢမ်း ယႃႇပေၶတ်းၶႂၢင်ပိူၼ်ႈ မိူဝ်ႈပိူၼ်ႈဢုပ်ႇ ပွႆႇပိူၼ်ႈဢုပ်ႇတိၵ်းတိၵ်း ပွႆႇပိူၼ်ႈလၢတ်ႈတိၵ်းတိၵ်း။ ၼႂ်းၸႂ်ပိူၼ်ႈမီးၸိူင်ႉႁိုဝ် ႁဝ်းတေလႆႈႁၼ်၊ တၢင်းယိူင်းဢၢၼ်းပိူၼ်ႈမီးၸိူင်ႉႁိုဝ် ႁဝ်းတေလႆႈႁူႉ။ ၵွပ်ႈၼၼ်လႄႈ လွင်ႈၽွမ်ႉႁူမ်ႈ ပဵၼ်ၶေႃႈထီႉပႅတ်ႇၼႆႉ ႁႂ်ႈမေႃဝႆႉၸႂ် လွင်ႈၽွမ်ႉႁူမ်ႈ ထွမ်ႇပိူၼ်ႈလၢတ်ႈ ၼမ်ၼမ် ဢဝ်ႁၢမ်ႈဢဝ် မႃးထတ်းသၢင်ဢဝ်ၵေႃႈလဵဝ်ၼႃႇ။ ၶေႃႈထီႉၵဝ်ႈ ႁႂ်ႈမီးလွင်ႈ ၼၵ်းၼၵ်းၼႃၼႃ ၼႆဝႃႈ။ တၢင်းႁဵတ်းၵေႃႈလီ တၢင်းလၢတ်ႈၵေႃႈလီ တၢင်းယိူင်းဢၢၼ်းၵေႃႈလီ လူဝ်ႇလႆႈဝႆႉၼမ်ႉၼၵ်း ၼၵ်းၼၵ်းၼႃၼႃ ယႃႇပေဝႆႉမဝ်မၢင်လႃးလႃး။ ပေႃးႁဝ်းဝႆႉမဝ်မၢင်လူမ်လမ် ၸၢင်ႈလုၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶေႃႈထီႉၵဝ်ႈၼႆႉ လူဝ်ႇလႆႈၼၵ်းၼႃ မၼ်ႈၵိုမ်း ဝႆႉဢယေး ၼၵ်းၼၵ်းၼႃၼႃ ဝႆႉလွင်ႈၼၼ်ႉ ၼၵ်းၼၵ်းၼႃၼႃ။ တၢင်းယိူင်းဢၢၼ်းၵေႃႈလီ ၼႃႈၵၢၼ်ၵေႃႈလီ ပၢႆးဝူၼ်ႉၵေႃႈလီ လွင်ႈလႂ်ၵေႃႈယဝ်ႉ ႁႂ်ႈၼၵ်းၼႅၼ်ႈ ႁႂ်ႈၼၵ်းၼၵ်းၼႃၼႃ မၼ်ႈမၼ်ႈၵိုမ်းၵိုမ်း ၼႃႇၶႃႈ။ ၶေႃႈထီႉၵဝ်ႈၼႆႉ ၶေႃႈထီႉ 10 ႁႂ်ႈယူႇၸမ်ၵူၼ်းလၵ်းလႅမ် ႁႂ်ႈယူႇၸမ်ၵူၼ်းမီးတၢင်းႁူႉ ႁႂ်ႈယူႇၸမ်သထေး သၢမ်မဵဝ်းၼႆႉ ႁႂ်ႈၶတ်းၸႂ်ယူႇၸမ်သထေး ႁႂ်ႈၶတ်းၸႂ်ယူႇၸမ်ၵူၼ်းမီးတၢင်းႁူႉ ႁႂ်ႈၶတ်းၸႂ်ယူႇၸမ်ၵူၼ်းလၵ်းလႅမ်။ ၶေႃႈထီႉ 10 ႁႂ်ႈယူႇၸမ်ၵူၼ်းလၵ်းလႅမ် ႁႂ်ႈယူႇၸမ်ၵူၼ်းဢွင်ႇမၢၼ် ႁႂ်ႈယူႇၸမ်ၵူၼ်းသထေး။ ပေႃးႁဝ်းလႆႈယူႇၸမ်ၵူၼ်းသၢမ်မဵဝ်းၼႆႉ ႁဝ်းၵေႃႈတေပဵၼ်ၵူၼ်းလၵ်းလႅမ် ႁဝ်းတေပဵၼ်ၵူၼ်းဢွင်ႇမၢၼ် ႁဝ်းတေပဵၼ်ၵူၼ်းသထေးလႆႈ။ ၵွပ်ႈပိူဝ်ႈဝႃႈ ႁဝ်းတေလႆႈႁဵၼ်းႁူႉ လၢႆးႁဵတ်းလၢႆးသၢင်ႈ လၢႆးတူင်ႉၼိုင် လၢႆးၵႂႃႇလၢႆးပႆ လၢႆးဢုပ်ႇလၢႆးလၢတ်ႈ ၼမ်ႉၵတ်ႉပိူၼ်ႈ ပိင်ႇၺႃႇပိူၼ်ႈ တၢင်းႁူႉပိူၼ်ႈ လွင်ႈဢၼ်ပိူၼ်ႈႁဵတ်းသၢင်ႈၼႃႈၵၢၼ် ၵူႈလွင်ႈၵူႈပၢႆးၼၼ်ႉ ႁဝ်းတေလႆႈႁဵၼ်းႁူႉ လႆႈထွမ်ႇလႆႈငိၼ်း လႆႈထူပ်းလႆႈႁၼ် မႃးပဵၼ်သြႃႇႁဝ်း မႃးပဵၼ်ၶူးႁဝ်း။ ၵွပ်ႈၼၼ်လႄႈ ၶေႃႈထီႉ 10 ၼႆႉဝႃႈ ႁႂ်ႈႁဝ်းလႆႈယူႇၸမ်ၵူၼ်းလၵ်းလႅမ် ႁႂ်ႈလႆႈယူႇၸမ်ၵူၼ်းဢွင်ႇမၢၼ် ႁႂ်ႈလႆႈယူႇၸမ်ၵူၼ်းမၢၵ်ႈမီး ၼႃႇၶႃႈ။ ၶေႃႈထီႉ 11 လူင်းဢလၢင်း ၼႃႇၶႃႈ။ ၶေႃႈထီႉ 11 ၼႆႉ လူင်းဢလၢင်း ႁဝ်းလူင်းဢလၢင်း ၵႃႉၵိူဝ်းတွၼ်း ၼွၼ်းၵိူဝ်းဢုၼ်ႇ ၵႃႉၵိူဝ်းတွၼ်း ၼွၼ်းၵိူဝ်းဢုၼ်ႇ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူင်းဢလၢင်းသင် ႁႂ်ႈလႆႈဝူၼ်ႉ ႁႂ်ႈလွပ်ႈၶွပ်ႈ ၸဵၼ်းၸႃး ၵၢတ်ႇၶၢႆမၼ်းၼႃႇ ႁဝ်းလူဝ်ႇႁူႉလွင်ႈၵၢတ်ႇၶၢႆ သေၵၢတ်ႇၶၢႆ ၵၢတ်ႇမၼ်းမီးတီႈလႂ်လၢႆလၢႆ မီးၸမ်ၸမ်ႁႃႉ မီးၵႆၵႆ မီးၼမ်ၼမ်ႁႃႉ မီးၵႄႇၵႄႇ မီးၶၢဝ်းယၢဝ်းႁႃႉ မီးၶၢဝ်းပွတ်း မီးပဵၼ်ၶၢဝ်းပဵၼ်ၶၢဝ်းႁႃႉ မီးတင်း 12 လိူၼ်ႁႃႉၼႆ လူဝ်ႇႁူႉၸၵ်းၵၢတ်ႇၼႃႇ ၵၢတ်ႇဢၼ်ပိူၼ်ႈသိုဝ်ႉပိူၼ်ႈၶၢႆၼၼ်ႉ ၵူၼ်းလူင်းတိုၼ်းၼႆႉ ၶဝ်တေလႆႈႁူႉၸၵ်း လွင်ႈၵၢတ်ႇ လီလီငၢမ်းငၢမ်း ၼႃႇၶႃႈ။ ၼႆႉပဵၼ် 11 ၶေႃႈ ၼေႃႈ သထေး ၼပူဝ်ႇလီႇယၼ်ႇ ႁိဝ်ႇ ပဵၼ်သထေးမိူၼ်ၵၼ်ၶႃႈ။ ၵဵပ်းထွမ်ႇၸၢမ်းတူၺ်းၶႃႈၼေႃႈ။ ပေႃးဝႃႈလႆႈယိၼ်းၼႆၵေႃႈ ဢဝ်ၵႂႃႇၸႂ်ႉ လၢႆၶေႃႈၵေႃႈလႆႈ၊ ၼိုင်ႈၶေႃႈ သွင်ၶေႃႈ သၢမ်ၶေႃႈၵေႃႈ ဢဝ်ၵႂႃႇၸႂ်ႉလႆႈ၊ ဢဝ်ၵႂႃႇၸႂ်ႉတင်းမူတ်း ၼိုင်ႈၶႅၼ်းလီ။ ပေႃးႁဝ်းလႆႈယိၼ်း လႆႈႁူႉ သထေးၶဝ်ၼႆႉ ႁဵတ်းသင်လႄႈ ၶဝ်ပဵၼ်သထေး၊ ၶဝ်ၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း၊ ႁဵတ်းသင်လႄႈ တၢင်းမၢၵ်ႈမီး ဢမ်ႇပဵင်းၵၼ်လႃႇၼႆ ၵွပ်ႈပိူဝ်ႈဝႃႈ လွင်ႈယူႇသဝ်း လွင်ႈလၢတ်ႈၵႂၢမ်း မၼ်းဢမ်ႇမိူၼ်ၵၼ်ၶႃႈ။ ၵူၼ်းဢၼ်လၢတ်ႈၵႂၢမ်းၸိူင်ႉႁိုဝ်ၵေႃႈ တေပဵၼ်ၸိူင်ႉၼၼ်ၶႃႈ။ တၢင်းလၢတ်ႈၼႆႉ မီးႁႅင်းလိူဝ်ပိူၼ်ႈဢႃႈ။ ပိူၼ်ႈဝႃႈ ၵႂၢမ်းတႆးပိူၼ်ႈဝႃႈ သူပ်းၵိၼ်ၽိတ်ႉၵိၼ်ၵိူဝ်ၼၼ်ႉၼႃႇ၊ သူပ်းၵိၼ်ၽိတ်ႉၵိၼ်ၵိူဝ် ဝႃႈ ဝႃႈၸိူင်ႉႁိုဝ်ၵေႃႈ ပဵၼ်ၸိူင်ႉၼၼ်ၼႃႇ။ သူပ်းၸႃးငႃးယမ် လၢတ်ႈလွင်ႈလီ ၵေႃႈတေလီၵႂႃႇတၢင်းၼႃႈ၊ လၢတ်ႈလွင်ႈႁၢႆႉ ဢၼ်ႁၢႆႉၵေႃႈတေမႃးၸူး။ ၵူၼ်းၼႆႉ ၵႃႈၶႂ်ႈပၢႆႈ ပၢႆႈၵႂႃႇတၢင်းလႂ်ၵေႃႈယဝ်ႉ၊ ၵႃႈၶႂ်ႈလႅၼ်ႈဝႆး ၵႃႈၶႂ်ႈလႅၼ်ႈၽႂ်း ၵႃႈၶႂ်ႈပၢႆႈဢႃႈ။ မၼ်းမိူၼ်ၵူင်ႉငဝ်းၶႃႈ။ ၵူင်ႉငဝ်းၼႆႉ မၼ်းၵႂႃႇၸွမ်းႁဝ်းတႃႇသေႇ။ ၼႃႈၵၢၼ်ၸဝ်ႈၵဝ်ႇ ၵၢမ်ႇၸဝ်ႈၵဝ်ႇ ၵုသူဝ်ႇၸဝ်ႈၵဝ်ႇ ဝူတ်ႈၸဝ်ႈၵဝ်ႇ ဢပျတ်ႈတၢင်းၽိတ်းၸဝ်ႈၵဝ်ႇ လႄႈ တၢင်းလီၸဝ်ႈၵဝ်ႇ ပႃႇရမီႇၸဝ်ႈၵဝ်ႇၼႆႉ သမ်ႉပေႃးဝႃႈ ၸဝ်ႈၵဝ်ႇလႅၼ်ႈၵႂႃႇထိုင်မိူင်းလႂ် ပၢႆႈၵႂႃႇထိုင်တီႈလႂ်ၵေႃႈယဝ်ႉ မၼ်းၵေႃႈၸွမ်းၸဝ်ႈၵဝ်ႇၵႂႃႇ မိူၼ်ၼင်ႇၵူင်ႉငဝ်းၼၼ်ႉၼႆႉ။ မၼ်း ၸဝ်ႈၵဝ်ႇပၢႆႈထိုင်လႂ် မၼ်းၵေႃႈၵႂႃႇမီးထိုင်ၵႃႈၼၼ်ႉၼႃႇ။ ပၢႆႈၵတ်ႉၵႃႈႁိုဝ်ၵေႃႈယဝ်ႉ မၼ်းဢမ်ႇပူၼ်ႉ ဢၼ်တီႈဝႃႈ တၢင်းလၢတ်ႈ တၢင်းႁဵတ်းၸဝ်ႈၵဝ်ႇၼႆႉ ႁဵတ်းလီ ဢၵျူဝ်းတၢင်းလီၵေႃႈပၼ်၊ လၢတ်ႈလီ ဢၼ်လီလီၵေႃႈပၼ်၊ လၢတ်ႈၸိူင်ႉႁိုဝ်ၵေႃႈ တေလႆႈၸိူင်ႉၼၼ်၊ ၵႆႉၵႆႉလၢတ်ႈၸိူင်ႉႁိုဝ်ၵေႃႈ တေပဵၼ်ၸိူင်ႉၼၼ်။ တၢင်းဢုပ်ႇတၢင်းလၢတ်ႈၼႆႉ မီးႁႅင်းလိူဝ်ပိူၼ်ႈဢႃႈ ၼႃႇ။ တၢင်းဢုပ်ႇတၢင်းလၢတ်ႈၼႆႉ သူပ်းၵႂၢမ်းၵူၼ်းႁဝ်းၼႆႉ မီးႁႅင်းလိူဝ်ပိူၼ်ႈ၊ မီးႁႅင်းလိူဝ်ပိူၼ်ႈဢႃႈ။ ၵႂၢမ်းပိူၼ်ႈဝႃႈထႅင်ႈၶေႃႈ ၵႂၢမ်းတႆးၼႆႉဝႃႈ သိုၵ်းၼမ်ႉလၢႆး လီၵူဝ်လိူဝ်ၽၢႆး 500 ၼႆဝႃႈ။ သိုၵ်းၼမ်ႉလၢႆး လီၵူဝ်လိူဝ်ၽၢႆး 500။ ၽၢႆးၼႆႉ မၼ်းၵိၼ်ၵူၼ်းၼေႃႈ ၵူႈပွၵ်ႈၼႆႉ ၽၢႆးဢႃႈ ၽီလူးၼႆႉ ၽီလူးၽီၽၢႆးၼႆႉ 500 ၼႃႇ။ ပိူၼ်ႈဝႃႈ သိုၵ်းၼမ်ႉလၢႆး လီၵူဝ်လိူဝ်ၽၢႆး 500 ၵႂၢမ်းတႆးပိူၼ်ႈဝႃႈၼၼ်။ ၸင်ႇဝႃႈ ၵႂၢမ်းၼႆႉ မီးႁႅင်းယႂ်ႇၼႃႇ။ တၢင်းလၢတ်ႈတၢင်းၸႃၼႆႉ ထတ်းသၢင်လီလီ ဝူၼ်ႉလီလီ ၸႂ်ႉသတိပိင်ႇၺႃႇ ဝီႇရိယပိင်ႇၺႃႇ သတိပိင်ႇၺႃႇ ယဝ်ႉၸင်ႇၵွႆႈဢုပ်ႇ ၸင်ႇၵွႆႈလၢတ်ႈ။ တေလၢတ်ႈသင်ၵေႃႈ ႁႂ်ႈမီးသတိ ႁႂ်ႈမီးသတိပိင်ႇၺႃႇ ၵူႈၵေႃႉၵူႈၵူၼ်းၶႃႈ။ ဢဝ်ၵႃႈၼႆႉၶႃႈၼေႃႈ။ ၵမ်းၼႆႉထၢမ်ၶႃႈလႃႈ၊ ၶႂ်ႈထၢမ်မၢႆၽူင်းၵေႃႈထၢမ်၊ ၶႂ်ႈတူၺ်းပေႇတၢင်ႇၵေႃႈတူၺ်းဢႃႈ။ တၼ်းဢဝ်ၵမ်းၼႆႉ ဢၼ်လူဝ်ႇႁေႃးၵေႃႈႁေႃးယဝ်ႉၶႃႈ။ ၶႂ်ႈထၢမ်သင်ၵေႃႈထၢမ်မႃးလႆႈၶႃႈ။ ၶႂ်ႈထၢမ်တူၺ်းဝႃႈ ပီၼႆႉ ၵျူဝ်ႇၸွင်ႇလီ လၢပ်ႈၸွင်ႇလီ တူၺ်းၵျူဝ်ႇတူၺ်းပေႇတၢင်ႇပဵၼ်ႁိုဝ်ၼႆ ထၢမ်ၶဝ်ႈမႃးလႆႈၶႃႈ။ ၶႂ်ႈတႆႈတဵၼ်းတႆႈဢၢင်း တဵၼ်းၵျူဝ်ႇတဵၼ်းလၢပ်ႈၵေႃႈ ထၢမ်ၶဝ်ႈမႃးလႆႈ။ ၶႂ်ႈသိုဝ်ႉပပ်ႉလိၵ်ႈၼႃႇ ၵေႃႈမီး ပပ်ႉလိၵ်ႈတႆး။ ၶႂ်ႈလႆႈၶူဝ်းသွင်ႇလီလီ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ထၢဝ်ႉဝဵတ်ႉသုဝၼ်း ၸဝ်ႈသီႇဝလီႇၶီႇပႄႉ ၸဝ်ႈသီႇဝလီႇၶီႇမႃႉ ၸဝ်ႈသီႇဝလီႇၶီႇတူဝ်း ဢၼ်ၼႆႉမီးဝႆႉဢႃႈ သၢမ်မဵဝ်းၼၼ်ႉလႄႈ သီႇမဵဝ်းဢႃႈ သီႇမဵဝ်းၼႃႇ။ ၸဝ်ႈသီႇဝလီႇၶီႇပႄႉ ၸဝ်ႈသီႇဝလီႇၶီႇမႃႉ ၸဝ်ႈသီႇဝလီႇၶီႇတူဝ်းၼႆႉ ဢၼ်ၼႆႉမီးဝႆႉ။ ၵမ်းၼႆႉ ထၢဝ်ႉဝဵတ်ႉသုဝၼ်း ၸဝ်ႈပႃႈငိုၼ်း ၸဝ်ႈပႃႈၶမ်း ဢၼ်ၼႆႉၵေႃႈမီးသီႇမဵဝ်းၼႃႇ။ ၸဝ်ႈသၢင်ႇၵဵတ်ႈၸေး သထေးတေႃႇၸူဝ်ႈ ၸဝ်ႈသီႇဝလီႇလၢပ်ႈလီ ၸဝ်ႈသၢင်ႇၵဵတ်ႈၸေး ၸဝ်ႈဢုပၵုတ်ႈၼႃႇ ၸဝ်ႈဢုပၵုတ်ႈၼႆႉၵေႃႈမီးၶႃႈ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ လႆႈၵႂႃႇၵၼ်ႇတေႃး မိူဝ်ႈႁဝ်းတိုၵ်ႉၵေႃႉလဵၵ်ႉၼႃႇ လႆႈၵႂႃႇၵၼ်ႇတေႃးၸွမ်းပေႃႈထဝ်ႈႁဝ်းၼႆႉ ပိူၼ်ႈဝႃႈ ပေႃးမီးသၢမ်သၢင်ႇၼႆႉ ဢမ်ႇတုၵ်ႉၶၼႆဝႃႈ။ သၢမ်သၢင်ႇၼႆႉ ပွင်ႇဝႃႈ ၸဝ်ႈသၢင်ႇသီႇဝလီႇ ၸဝ်ႈသၢင်ႇၵဵတ်ႈၸေး ၸဝ်ႈသၢင်ႇဢုပၵုတ်ႈၼႆၶႃႈဝႃႈ။ ပေႃးမီးသၢမ်သၢင်ႇၼႆႉ ဢမ်ႇတုၵ်ႉၶယဝ်ႉၼႆဝႃႈ။ ၶႂ်ႈၸူးတူၺ်းမၢႆၾူင်းၶႃႈ 061 961 5468 ဢၼ်ၼႆႉၶႅမ်ႉၵႄႈၼႃႇ ဢၼ်ၼႆႉၶႅမ်ႉၵႄႈ။ 061 ပဵၼ်ၵူၼ်းမီးၸီးၵၢၼ်းလီ၊ 19 ပဵၼ်ၵူၼ်းၸိုဝ်ႈသဵင်လီ ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈ၊ 96 လႆႈငိုၼ်းလီ လႆႈငိုၼ်းငၢႆႈ၊ 61 ပဵၼ်ၵူၼ်းမီးၸီးၵၢၼ်းလီ မီးပၵ်းပိူင်လီ၊ 15 ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးသတိပိင်ႇၺႃႇ ပဵၼ်ၵူၼ်းမီးၸႂ်ထမ်းတြႃး ၵူၼ်းလူင်ႁၵ်ႉ ၵူၼ်းလူင်ၸွႆႈထႅမ်၊ 54 ပဵၼ်ၵူၼ်းမီးတၢင်းႁူႉတႃႇသေႇ ႁႃတၢင်းႁူႉ လဵပ်ႈႁဵၼ်းတၢင်းႁူႉ သွၵ်ႈႁႃတၢင်းႁူႉတႃႇသေႇ ဝႃႈ 54 ၼႆႉၼႃႇ။ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ 46 64 ၼႆႉ ၽႂ်လႆႈယူႇၸမ် ၵျေႃႇၸႂ်သိူဝ်းၸႂ်။ 68 ပဵၼ်ၵူၼ်းႁႃငိုၼ်းလႅတ်း ႁႃငိုၼ်းလႆႈလၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်ၼႆၶႃႈ။ ၵေႃႈၼႆႉ မၢႆၾူင်းၶႅမ်ႉၵႄႈ 061 961 5468 ဢၼ်ၼႆႉ မၢႆၾူင်းၶႅမ်ႉတႄႉတႄႉၼႆႉ။ ၸိူင်ႉၼႆတႄႉ ပေႃးလႆႈၸိူင်ႉၼႆတႄႉ ၸႂ်ႉတေႃႇၸူဝ်ႈသၢၵ်ႈဢႃႈ ဢမ်ႇလူဝ်ႇယႃႉ ဢမ်ႇလူဝ်ႇလႅၵ်ႈဢႃႈ ၸႂ်ႉၼႆႉၼႃႇ။ ပေႃးထဝ်ႈၵေႃႈ ပၼ်လုၵ်ႈပၼ်လၢၼ်ႁႂ်ႈၼႆႉ ပၼ်လုၵ်ႈပၼ်လၢၼ် လီတႄႉတႄႉၶႃႈ။ ၵမ်းၼႆႉ ထႅင်ႈၵေႃႉ ၸိုဝ်ႈႁွင်ႉဝႃႈ သၢဝ်တႆးၼႆၶႃႈ 062 9266 411 ဢၼ်ၼႆႉၵေႃႈ ၶႅမ်ႉမူတ်းၶႃႈ။ 6226 ၼႆႉ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၶႃႈ 62 ၼႆႉ။ 29 92 ၼႆႉသမ်ႉ ႁၢင်ႈလီဝႃႈ ပဵၼ်ၵူၼ်းႁၢင်ႈလီ ႁၢင်ႈလီလိူဝ်ၵဝ်ႇ လဝ်းလိူဝ်ၵဝ်ႇၼႃႇ။ မိူၼ်ၸိူင်ႉၼၢင်းဢဵၵ်ႇ ၼၢင်းသမီးၼၼ်ႉၼႃႇ ၵူၼ်းႁၢင်ႈလီၼႃႇ။ ၵူၼ်းၸႂ်ႉ 92 29 ၼႆႉ ႁၢင်ႈလီလိူဝ်ၵဝ်ႇ။ 26 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း။ 66 ပဵၼ်ၵူၼ်းတူဝ်ၵျေႃႇၸႂ်ၵျေႃႇ ၶၢႆၶွင် ဢၼ်ၶႅမ်ႉဢၼ်ၵႃႈ ၸိူဝ်းၼႆႉ ၶၢႆလီၼႃႇ။ ငိုၼ်းၵေႃႈလီ လႆႈငိုၼ်းလီ တူဝ်ၵျေႃႇၸႂ်ၵျေႃႇ ၵိၼ်တၢင်းၵိၼ်ၵေႃႈဝၢၼ်ၼႃႇ 66 ၼႆႉၼႃႇ။ ၵိၼ်သင်ၵေႃႈဝၢၼ်လိူဝ်ပိူၼ်ႈဢႃႈ ပေႃးၵိၼ်တၢင်းၵိၼ်ၼႆႉ ဝၢၼ်လိူဝ်ပိူၼ်ႈဢႃႈ 66 ၼႃႇ။ မၼ်းပဵၼ်ထၢတ်ႈ ၸိူဝ်းၸိမ်ႇၶျၢမ်းသႃႇ။ 64 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈ။ 41 14 ပဵၼ်ၶုၼ်ႁေႃၶမ်းၼႃႇ ပဵၼ်ၶုၼ်ႁေႃၶမ်း 41 14 ၼႆႉ ပဵၼ်ၽူႈမီးတၢင်းႁူႉ ပဵၼ်ၽူႈမီးပိင်ႇၺႃႇၼႃႇ။ လႄႈၵေႃႈ 11 11 ၼႆႉ ပဵၼ်တႃဝၼ်း ၵူၼ်းႁူႉၸၵ်းငၢႆႈ ၵူၼ်းႁၼ်ငၢႆႈ ပဵၼ်ၵူၼ်းမိူၼ်ၼင်ႇတႃဝၼ်းၼႃႇ ပၼ်သၢႆလႅင်းပိူၼ်ႈ ၵႂႃႇတၢင်းလႂ်ၵေႃႈ ပိူၼ်ႈႁူႉၸၵ်းငၢႆႈ ပိူၼ်ႈႁူႉၸၵ်းဢွၼ်တၢင်းၼႃႇ လႆႈဝႃႈလီယူႇၶႃႈ။ ၸူမ်းၶႃႈ ယိၼ်းၸူမ်း တီႈပၼ်တၢင်းႁူႉတၢင်းႁၼ်ၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ၶႂ်ႈယွၼ်းၵႃႇထႃႇၸဝ်ႈသီႇဝလီလႆႈၶႃႈ တၵ်ႉမႃးတၢင်းလၢႆးၶႃႈ တၵ်ႉမႃးတၢင်းလၢႆးၶႃႈ။ လၢႆးပေႃးၸႃႉၼၼ်ႉ ပဵၼ်ပိူဝ်းထူဝ်းၼၼ်ႉၵမ်းလဵဝ် 088 789 6916 ၼႃႇ 088 789 6916။ 097 819 88522 ဢၼ်ၼႆႉၵေႃႈ ၼၢင်းၸိင်ႇယုၼ်ႉ ၸႂ်ႉလႆႈၶႃႈ။ ၵူၺ်းၵႃႈ ယႃႇပေပၼ် ယႃႇပေပၼ်ပိူၼ်ႈလႅၼ်ၼႆႉ ယႃႇပေပၼ်ပိူၼ်ႈလႅၼ်။ လႆႈသတိ ပိူၼ်ႈတေမႃးလႅၼ် လႆႈသတိ လွင်ႈလွၵ်ႇလွင်ႈလႅၼ်ၵၼ်။ ပေႃးၵူၼ်းၸႂ်ႉ 8118 ၼႆႉ ပဵၼ်ၵူၼ်းမေႃလႅၼ် ပဵၼ်ၵူၼ်းမေႃပႅတ်ႉမေႃလႅၼ် ယဝ်ႉၵေႃႈ ၺႃးၵူၼ်းဢၼ်မေႃပႅတ်ႉမေႃလႅၼ်ၶိုၼ်းမႃးလႅၼ် လႆႈသုမ်းငိုၼ်းသုမ်းၶမ်း လႆႈၶိုၼ်ႈလုမ်းၶိုၼ်ႈသၢၼ် လႆႈသဵင်ႈၶၢဝ်းယၢမ်း သဵင်ႈငိုၼ်းၸွမ်း ၸိူင်ႉၼႆၼႆႉ ပိူၼ်ႈဢဝ် 81 ၼႆႉ 81 ၼႆႉၼႃႇ လႆႈသတိ။ ပေႃးသတိၵေႃႈ မၼ်းပဵၼ်ၼႃႇ ပေႃးသတိတႄႉ မၼ်းပဵၼ် ႁဝ်းၵေႃႈလူဝ်ႇသတိၼၼ်ႉၼႃႇ ႁႂ်ႈလႆႈမီးသတိ သတိဝီႇရိယၼႃႇ ၵႂၢမ်းတႆးပိူၼ်ႈဝႃႈ သတိဝီႇရိယလီလီၼႃႇ ၼႆႉၼႃႇ ၸၢင်ႈၺႃးၵူၼ်းပႅတ်ႉၵူၼ်းလႅၼ်ဢိူဝ်ႈ ဝႃႈၼႆ။ ၶႂ်ႈယွၼ်းတူဝ်လဵၵ်ႉ တီႈၼွၼ်းလပ်း ၼွၼ်းဢမ်ႇလပ်း လၢႆၶိုၼ်းယဝ်ႉၶႃႈ။ တူဝ်လဵၵ်ႉၼွၼ်းလပ်း 919 ၼႃႇ တႅမ်ႈဝႆႉ 919 151 595။ တႅမ်ႈပၼ်ဢဝ်ၶႃႈ တႅမ်ႈၵွပ်ႇပၼ်ဢဝ် 919 151 595 တႅမ်ႈသႂ်ႇတီႈမွၼ်ႁူဝ် ၼွၼ်းလပ်းလီ တႅမ်ႈသႂ်ႇၽႅၼ်ႇ ဢဝ်ဝႆႉၸပ်းတူဝ် တႅမ်ႈသႂ်ႇၽႅၼ်ႇ ဢဝ်ယဵတ်ႈၶဝ်ႈၼႂ်းမွၼ်ႁူဝ် တႅမ်ႈသႂ်ႇၽႅၼ်ႇ တိတ်းတီႈႁူဝ်ၼွၼ်းၼႆႉ ၼွၼ်းလပ်းလီ။ 06269779268 ဢၼ်ၼႆႉလီဢႃႈ။ 62 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၶႃႈ။ 6226 69 လႆႈငိုၼ်းငၢႆႈၶႃႈ။ 69 ၼႆႉ လႆႈငိုၼ်းငၢႆႈတႃႇသေႇ ငိုၼ်းၶဝ်ႈၵူႈဝၼ်း။ 9779 ၼႆႉ မီးသတိ မီးသမႃႇထိ။ 9779 လႄႈတင်း 9559 ၼႆႉ မိူၼ်ၵၼ်ၼႃႇ မီးသမႃႇထိလီ။ ၵူၺ်းၵႃႈ 97 ၼႆႉ တေဝူၼ်ႉၼမ်၊ ပေႃးပဵၼ် 95 သမ်ႉ တေၸႂ်တြႃးၼမ်၊ ဢၼ်တီႈပိုင်ႈၵၼ်ၼႃႇ မၼ်းဢိတ်းၼႃႇ။ ၵမ်းၼႆႉ 9229 ၼႆႉ ႁၢင်ႈလီလိူဝ်ၵဝ်ႇ။ 26 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း။ 68 86 ဢၼ်ၼႆႉ လႆႈငိုၼ်းလီၶႃႈ။ 68 86 လႆႈငိုၼ်းလီ။ ဢေႃႈၶႃႈ ၸူမ်းယဝ်ႉၶႃႈ ပေႃႈသြႃႇ မႂ်ႇသုင်ၶႃႈ။ 09948279753 ဢၼ်ၼႆႉ ၸႂ်ႉလႆႈယူႇၶႃႈ ၸႂ်ႉလႆႈယူႇ။ ဢၼ်တီႈ 7227 ၼႆႉ ပဵၼ်ၵူၼ်း လႆႈမႃးၵေႃႈ ၸၢႆႇဝႆးၼၼ်ႉၼႃႇၼေႃႈ၊ လႆႈငိုၼ်းမႃးၵေႃႈ ၸၢႆႇဝႆးၼႃႇ၊ လႆႈသတိၵၼ်ၼၼ်ႉၵူၺ်း၊ ပေႃးလိူဝ်ၼၼ်ႉတႄႉ လီယူႇၶႃႈ။ 094 ၼႃႇ ပဵၼ်ၵူၼ်းမီးပိင်ႇၺႃႇ ၼႃႈၵၢၼ်ထႅၵ်ႉၼူဝ်ႇလူဝ်ႇၵျီႇၼႆႉ ၵၢၼ်ၾႆးၾႃႉ ၶိူင်ႈၸႂ်ႉၾႆးၾႃႉ ၸိူဝ်းၼႆႉ လႅတ်းၼႃႇ 94 ၼႆႉၼႃႇ။ 44 ပဵၼ်ၵူၼ်းမေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈၼႃႇ။ 82 ပဵၼ်ၵူၼ်းလႆႈငိုၼ်းလီ။ 27 ငိုၼ်းသဵင်ႈဝႆး 27 ငိုၼ်းသဵင်ႈဝႆး။ 79 97 ၵေႃႈပဵၼ်ၵူၼ်းမီးသတိ သမႃႇထိလီယူႇ။ 75 ၼႃႇ 75 57 ပေႃးၵူၼ်းၶၢၼ်ႉလၢတ်ႈၵႂၢမ်းၼႆႉ ပေႃးၸႂ်ႉတူဝ်ၼႆႉ ပဵၼ်ၵူၼ်းၵႆႉလၢတ်ႈၵႆႉဢုပ်ႇမႃးၵမ်းလဵဝ်။ 53 35 ပဵၼ်ၵူၼ်းမီးဢမ်းၼၢတ်ႈ မီးပႃႇရမီႇ မီးၽုင်းတၼ်းၶူဝ်း လၢတ်ႈသင်ၵေႃႈပိူၼ်ႈယုမ်ႇယမ် လၢတ်ႈသင်ၵေႃႈပိူၼ်ႈႁဵတ်းၸွမ်း။ လုၵ်ႈၼွင်ႉၼပ်ႉယမ် တပႄးၼပ်ႉယမ်။ 53 35 ၼႆႉ မီးၵူၼ်းၸွႆႈၵူၼ်းထႅမ်တႃႇသေႇ ၵႂႃႇတၢင်းလႂ်ၵေႃႈမီးၵူၼ်းၸွႆႈ ယူႇတီႈလႂ်မီးၵူၼ်းၸွႆႈ။ ဢႃႇလႆႈ 53 35 ၼႆႉ ၵူၼ်းၸွႆႈထႅမ်မီးတႃႇသေႇ။ ပေႃးပဵၼ်သြႃႇတူၺ်းပေႇတၢင်ႇ တႆႈတဵၼ်းတႆႈဢၢင်း ပေႃးပဵၼ်ၵူၼ်းႁဵတ်းၵၢၼ်ငိုၼ်းလိူၼ် ၸိူင်ႉၼႆၼႃႇ လူဝ်ႇၸႂ်ႉ 53 35 ၼႆႉ ပေႃးဝႃႈ ၵူၼ်းၸွႆႈၵူၼ်းထႅမ်ၼႆႉ မီးတႃႇသေႇၼႃႇ၊ ၵူၼ်းၸွႆႈၵူၼ်းထႅမ်မီးတႃႇသေႇ။ ပေႃးၽႂ်ၵျိူၵ်ႈ ႁႂ်ႈပိူၼ်ႈၸွႆႈထႅမ်ႁဝ်းတႃႇသေႇၵေႃႈ ၸႂ်ႉ 53 ၸႂ်ႉ 35 ၼႃႇ။ ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် တႆးၵေႃႉႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈၸဝ်ႈၼႃႇ ပေႃးၽႂ်ၵျိူၵ်ႈ ႁႂ်ႈမီးၵူၼ်းၸွႆႈထႅမ်ၼႃႇ ႁႂ်ႈၸႂ်ႉ 53 35။ တူဝ်ၼပ်ႉ 53 တူဝ်ၼပ်ႉ 35 ၼႆႉ မိူၼ်ၸိူင်ႉၼႆ ယုၵ်ႉႁူဝ်မႄႈမိုဝ်းပၼ်ၼႃႇ ယဵမ်ႈ ယဵမ်ႈ ယဵမ်ႈ။ ၵူၼ်းထႆးဝႃႈ สุดยอด สุดยอด สุดยอด။ တႆးႁဝ်းဝႃႈႁိုဝ်၊ ၵႂၢမ်းတႆးဝႃႈႁိုဝ်။ ၵႂၢမ်းတႆးဝႃႈ ၶႅမ်ႉတႄႉတႄႉၼႃႇ၊ ၶႅမ်ႉတႄႉတႄႉ ၶႅမ်ႉတႄႉတႄႉ။ ၵႂၢမ်းတႆးလႆႈဝႃႈ ၶႅမ်ႉတႄႉတႄႉၼႃႇ။ ပေႃးၵႂၢမ်းထႆးဝႃႈ สุดยอด ၼႃႇ၊ สุดยอด สุดยอด ဢႃႉ ၼႆဝႃႈ ၵႂၢမ်းထႆးလႄႈ။ ပေႃးၵႂၢမ်းတႆးဝႃႈ ၶႅမ်ႉတႄႉတႄႉ ၼႆၼေႃႈ။ 53 35 ၼႆဝႃႈ ၶႅမ်ႉတႄႉတႄႉ ၼႆၼေႃႈ။ ၸွင်ႇၽႂ်မီး 53 ၸွင်ႇၽႂ်မီး 35 ၶႅမ်ႉတႄႉတႄႉ ပေႃးၽႂ်မီးၵေႃႈၼႃႇ ၶႅမ်ႉတႄႉတႄႉ။ ၵႂၢမ်းတႆးႁဝ်းဝႃႈ ၶႅမ်ႉတႄႉတႄႉ ၼၼ်ႉၼႃႇ။ ႁဝ်းယူႇမိူင်းထႆး ယူႇမႃး 30 ပီပၢႆ ႁဝ်းၵေႃႈလိုမ်းၽွင်ႈဝႃႈ ၵႂၢမ်းတႆး လႆႈၶိုၼ်းၸဵၼ်းၸႃးႁႂ်ႈၵႆႉ လၢတ်ႈမၢင်ၶေႃႈၼႃႇ။ ပေႃးလေႃးၵႂၢမ်းထႆးၵေႃႈ ၵၼ်ႇတေႃးၼႃႇ မၼ်းတိုၼ်းလေႃးဢီးဢႃႉ မႃးယူႇမိူင်းပိူၼ်ႈၼႃႇၼေႃႈ။ ပေႃးယူႇမိူင်းမၢၼ်ႈၵေႃႈ လၢတ်ႈၵႂၢမ်းမၢၼ်ႈၼႃႇ၊ မၢၼ်ႈဝႃႈ သီႇလိၵ်ႉ သီႇလိၵ်ႉ ၼႆႉ ပဵၼ်ၵႂၢမ်းမၢၼ်ႈၼေႃႈ၊ သီႇလိၵ်ႉ ၼႆႉၼႃႇ သီႇလိၵ်ႉ ပဵၼ်ၵႂၢမ်းမၢၼ်ႈ။ ပေႃးၵႂၢမ်းတႆး ပိူၼ်ႈႁွင်ႉဝႃႈ လႅၼ်းယႃႈၼႃႇ။ ၵူၺ်းၵႃႈ ပိူၼ်ႈၵမ်ႈၼမ်ၼႆႉ ၸႂ်ႉဝႃႈ သီႇလိၵ်ႉ သီႇလိၵ်ႉ ၼႆၵူၺ်းၼႃႇၼေႃႈ။ ၵူၼ်းႁဵတ်းၵႂၢမ်း တီႈမိူင်းၼၢႆး ၵူၼ်းႁဵတ်းၵႂၢမ်း ပိူၼ်ႈမႃးပျႃႉၸၢတ်ႈ ၵမ်းၼႆႉ ၵူၼ်းသိုၵ်းတႆးႁဝ်းၼႆႉ ၵႂႃႇၶျႃႉသူးဝႃႈ ႁွင်ႉၵႂၢမ်းတႆးပၼ် ယႃႇပေလေႃးၵႂၢမ်းမၢၼ်ႈ ၼႆဝႃႈ။ တေၶျႃႉသူးမႃး ငိုၼ်း 5 တွင်ႇ။ ၵမ်းၼႆႉ မႄႈၸၢတ်ႈ ဢၼ်ႁွင်ႉၼိူဝ်ၶူင်ႇၸၢတ်ႈၼႆႉ ႁွင်ႉဝႃႈႁိုဝ်၊ မီးသေ ၸဝ်ႈတႃႇၼ ၶျႃႉသူးမႃး ဢဝ်ငိုၼ်းၸႅၵ်ႇၵူႈငွေ ပျႃးယိုၼ်ႈမႃး မႅင်ႇပၼ်သူး ၼႆဝႃႈ။ ၵမ်းၼႆႉ ၵူၼ်းၼႆႉ ႁုၼ်ႉတင်းပွႆးဢႃႉ ႁဵတ်းႁိုဝ်လႆႈႁုၼ်ႉၼႃႇၼႃႇ။ ၶွင်ၵေႃႉယွၼ်းၵၢင်ဝႃႈ ႁဵတ်းၵႂၢမ်းပၢၼ်ၵဝ်ႇပုၵ်ႈ ယႃႇပေႁႂ်ႈလေႃးၵႂၢမ်းမၢၼ်ႈၼႆၼႃႇ။ ပေႃးမၼ်းတႄႇမႃးၵေႃႈဝႃႈ မီးၵူၼ်းၶျႃႉသူးပၼ်မႃး ၸႅၵ်ႇၵူႈငွေ ပျႃးယိုၼ်ႈမႃး ၶျႃႉသူးမႅင်ႇပၼ်ႁဝ်းၼႃႇ။ ၸႅၵ်ႇၵူႈငွေပျႃးၼႆႉၵေႃႈ ပဵၼ်ၵႂၢမ်းမၢၼ်ႈၼၼ်ႉၼႃႇ။ ပိူၼ်ႈၵေႃႈႁုၼ်ႉပၼ်ၼႆလႄႈ ထူၼ်ႈဢဝ် ၼႃႇ။ သုတ်းတီႈဝႃႈ ႁွင်ႉဝႃႈ တႅမ်ႈယွၼ်းၵႂႃႇဝႃႈ ႁွင်ႉၵႂၢမ်းပၢၼ်ၵဝ်ႇပၢၼ်ပုၵ်ႈ ယႃႇႁႂ်ႈပႃးၵႂၢမ်းမၢၼ်ႈၼႆၼႃႇ။ မၼ်းတိုၼ်းပႃးၼေႃႈ။ မၼ်းယူႇမိူင်းလႂ်ၵေႃႈ လေႃးဢီးဢႃႉ။ မိူၼ်ၵူၼ်းၸၢပ်ႈလင်ႇၵႃႇၼႆႉၼႃႇ၊ ၵူၼ်းၸၢပ်ႈလင်ႇၵႃႇၼႆႉ ယႃႇပေလႅၼ်ၼႆၼႆႉ ၶဝ်ဢမ်ႇႁဵတ်းလႆႈၶႃႈ။ ၶဝ်ဝႃႈႁိုဝ်ၼႆ မုတႃ မပႃႇ လင်ႇၵႃႇ မၶျေႃး ၼႆၶႃႈဝႃႈ။ မုတႃၼႆႉ ပွင်ႇဝႃႈ မုသႃႇၼၼ်ႉၼႃႇ။ ပေႃးဢမ်ႇပႃးမုသႃႇၼႆ လင်ႇၵႃႇဢမ်ႇၶႅမ်ႉ ၼႆဝႃႈ။ မုတႃ မပႃႇ လင်ႇၵႃႇ မၶျေႃး ၼေႃႈ။ ဢီႈသင်ၵေႃႈ မီးယူႇဢၼ်လွင်ႈဢိတ်းဢႃႈ ၵူၺ်းၵႃႈ ပွႆႇဝၢင်းၶၢင်းလွတ်ႈပၼ်ၵၼ် ယႃႇပေဢဝ်ပဵၼ်လွင်ႈပဵၼ်လၢဝ်း ယႃႇပေဢဝ်ပဵၼ်လွင်ႈပဵၼ်တၢင်းၶႃႈ။ မၼ်းပဵၼ်တၢင်းၵျေႃႇၼႃႇ တၢင်းၵျေႃႇတၢင်းပျေႃႇ။ ႁဝ်းၵေႃႈလၢတ်ႈၵႂၢမ်းလေႃးဢိတ်းၵေႃႈယဝ်ႉမၼ်းၼႃႇ မၼ်းယူႇမိူင်းၼႆႉလူး။ ၵိုင်ႉၵၢင်ႉမၼ်း ပႆႇဝူၼ်ႉလႆႈၼႃႇ ၵႂၢမ်းႁဝ်းမၢင်ၶေႃႈၼႃႇ ၵိုင်ႉၵၢင်ႉ ၵိုင်ႉၵၢင်ႉၼႃႇ။ 09696449871 ဢၼ်ၼႆႉၵေႃႈလီဢႃႈ။ 09 ပဵၼ်ၵူၼ်းတီႈဝူၼ်ႉလႆႈၼမ်လိူဝ်ပိူၼ်ႈ လွင်ႈလိုၵ်ႉလပ်ႉ 09 ၼႆႉၼႃႇ။ 96 69 ၼႆႉ လႆႈငိုၼ်းလီ လႆႈငိုၼ်းလီ ပဵၼ်ၵူၼ်းၸႂ်ၵျေႃႇၸႂ်သိူဝ်းမဵဝ်းၼိုင်ႈ ငိုၼ်းၵေႃႈလႆႈလီဢႃႈ။ 96 69 64 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 44 ပဵၼ်ၵူၼ်းမေႃလၢတ်ႈမေႃၸႃ။ 49 ပဵၼ်ၵူၼ်းမီးၺၢၼ်ႇပိင်ႇၺႃႇ ၸႂ်ႉၶိူင်ႈၸႂ်ႉၾႆးၾႃႉၼႆႉ လႅတ်းၼႃႇ။ 98 ပဵၼ်ၵူၼ်းမီးဢမ်းၼၢတ်ႈ မီးပႃႇရမီႇ လႆႈငိုၼ်းၼမ် လႆႈငိုၼ်းၵွၼ်ႈယႂ်ႇၶႃႈ။ 98 ၼႆႉ ပိူၼ်ႈၵူဝ်ယမ် မီးဢမ်းၼၢတ်ႈ မီးပႃႇရမီႇတဵမ်ထူၼ်ႈ။ 87 78 ၵႆႉပွၵ်ႈထီႇ လႆႈငိုၼ်းလီ လႆႈငိုၼ်းၼမ်ၶႃႈ။ 87 78 ပေႃးၽႂ်မီး 87 78 ၼႆႉ လႆႈမီးငိုၼ်းၼမ်လိူဝ်ပိူၼ်ႈၼႃႇ။ မိူဝ်ႈၵႆႈၼႆႉ ပေႃးမီး 35 53 ၼႆႉသမ်ႉ ၶႅမ်ႉတႄႉတႄႉၼႃႇ ၶႅမ်ႉတႄႉတႄႉ ပေႃးမီး 35 53။ ၵမ်းၼႆႉ ပေႃးၽႂ်မီး 78 87 သမ်ႉဝႃႈ ငိုၼ်းၼႆႉ ၼႆႉ ပေႃးလွင်ႈငိုၼ်းၼႆႉ ယုၵ်ႉပၼ်သွင်ၼိဝ်ႉၼႆႉ ပေႃးလွင်ႈငိုၼ်းၼႆႉ ၵူၼ်းဢၼ်မီးတူဝ်ၼပ်ႉ 78 87 ယူႇၼႂ်းမၢႆၽူင်းၼႆႉ ႁဵတ်းၸိူင်ႉႁိုဝ်ၵေႃႈယဝ်ႉ မၼ်းတိုၼ်းမီးငိုၼ်း မီးငိုၼ်း မိူၼ်ဝႃႈ ငိုၼ်းမၼ်းၼႆႉ တွၼ်းလိူဝ်ပိူၼ်ႈဢိတ်းၵႃႈၼႃႇ ငိုၼ်းမၼ်းၼႆႉ တွၼ်းတူဝ်လိူဝ်ပိူၼ်ႈဢိတ်း။ ပေႃးဝႃႈ 78 87 ၼႆႉ ပဵၼ်ၵူၼ်းၶတ်းၸႂ်ၼႃႇ။ ပေႃးၽႂ်ၸႂ်ႉတူဝ်ၼပ်ႉ 78 87 ၼႆႉ ၶတ်းၸႂ်ၼႃႇ လွင်ႈဝႃႈ တႃႇတေမီးငိုၼ်း တႃႇတေလႆႈငိုၼ်းၼႆႉၼႃႇ ၶဝ်ၶတ်းၸႂ်လိူဝ်ပိူၼ်ႈဢႃႈ။ ယဝ်ႉၵေႃႈ ၶဝ်ၵေႃႈလႆႈတႄႉ ႁတ်းၵေႃႈၶဝ်ႁတ်း ၶတ်းၸႂ်ၵေႃႈၶဝ်ၶတ်းၸႂ် ႁတ်းၵေႃႈႁတ်း ၶတ်းၸႂ်ၵေႃႈၶတ်းၸႂ် သမ်ႉမီးငိုၼ်းတႄႉ 87 78 ၼႆႉၼႃႇ ငိုၼ်းၼမ် ငိုၼ်းၵွၼ်ႈယႂ်ႇ ငိုၼ်းထုၵ်ႇပွၵ်ႈထီႇ တိူဝ်ႉထီႇ တိူဝ်ႉသျႄး ၸိူင်ႉၼႆၶႃႈ။ 87 78 ၼႆႉ တူဝ်ငိုၼ်းၶႃႈ တူဝ်ငိုၼ်းတႄႉတႄႉၵမ်းလဵဝ် 87 78 ၼႆႉ ငိုၼ်းၵွၼ်ႈယႂ်ႇဢႃႈ ငိုၼ်းၼမ်ဢႃႈ။ ပေႃးပဵၼ် 63 36 63 46 64 96 69 56 65 ၸိူင်ႉၼႆၼႆႉ ငိုၼ်းလႆႈငိုၼ်းယူႇ တႄႉမၼ်းၵွၼ်ႈယႂ်ႇတၢၼ်ႇ 78 ၶႃႈ။ 78 ၼႆႉ မၼ်းပဵၼ်ငိုၼ်းတီႈ ၼမ်တႄႉတႄႉၼၼ်ႉၶႃႈၼႃႇ။ ပေႃးၸိူင်ႉၼၼ်ၵေႃႈ ပေႃးၽႂ်မီး 78 87 ၵေႃႈ ယုၵ်ႉပၼ်သွင်ၼိဝ်ႉၼႆႉ မိူဝ်ႈၵႆႈဝႃႈ ၶႅမ်ႉတႄႉတႄႉၼေႃႈ လွင်ႈမီးပႃႇရမီႇ မီးဢမ်းၼၢတ်ႈ 53 35။ ၵမ်းၼႆႉ ပေႃးလွင်ႈၵၢၼ်ငိုၼ်းလီ ယုၵ်ႉသွင်ၼိဝ်ႉပၼ် 78 87 ၼႆႉ ပေႃးၵႂႃႇသိုဝ်ႉမၢႆၽူင်းၼႆႉ ႁႂ်ႈတူၺ်းသီႇတူဝ်ၼႆႉၵေႃႈ ယႃႇပေလိုမ်း ႁႂ်ႈမီး 53 35 ၵေႃႈလႆႈ ႁႂ်ႈမီး 78 87 ၵေႃႈလႆႈ။ ပေႃးမၼ်းမီး 53 ၵေႃႈမီး 78 ၵေႃႈမီး ပေႃးၼႆတႄႉ ဢဝ်ၵမ်းလဵဝ်ဢႃႈၼႃႇ ဢဝ်ၵမ်းလဵဝ်။ မၢႆၽူင်း ဢၼ်မီးႁႅင်းငိုၼ်းၼမ်လိူဝ်ပိူၼ်ႈဢၼ်ၼၼ်ႉ ၼႂ်းမၢႆၽူင်း 10 တူဝ်ၼႆႉ ၼႂ်း 10 တူဝ်ၼႆႉ ပေႃးမၼ်းမီး 78 ၵူႈၼိုင်ႈ 53 ၵူႈၼိုင်ႈ ပေႃးၼႆတႄႉ ဢမ်ႇတူၵ်းတႅမ်ႇမႃး ၵူၼ်းၵေႃႉၼၼ်ႉ ၵႂႃႇတူၺ်းၼႃႇ ၸၢတ်ႈပၢၼ်မႃးၼႆႉ သၢၵ်ႈသႃႇ ၼမ်လိူဝ်ပိူၼ်ႈတၢင်ႇၵေႃႉ တီႈဢၼ်ဢမ်ႇမီးၼၼ်ႉၼႃႇ။ ပေႃးၽႂ်မီး 53 35 78 87 ပႃးၼႆ ဢမ်ႇတူၵ်းတႅမ်ႇယဝ်ႉၵႃႈၼႃႇ၊ ဢမ်ႇတူၵ်းတႅမ်ႇဢႃႉ၊ ဢမ်ႇတုၵ်ႉၶယဝ်ႉၼႃႇ၊ ဢမ်ႇတုၵ်ႉၶယဝ်ႉ။ ၵူၺ်းၵႃႈ တူဝ်ငိုၼ်းၼႆႉ မီးၼမ်မူတ်းၵႃႈ၊ 46 64 56 65 96 69 78 87 28 82 ၸိူဝ်းၼႆႉပဵၼ်တူဝ်ငိုၼ်းၶႃႈ။ ပေႃးၵႂႃႇသိုဝ်ႉၼႆၵေႃႈ လွမ်တူၺ်းႁႂ်ႈပႃးၸိူဝ်းၼႆႉ။ ပေႃးပႃးတူဝ်ငိုၼ်းၵေႃႈ ႁဝ်းမီးငိုၼ်းၼၼ်ႉၼႃႇ။ ပေႃးဢမ်ႇပႃးတူဝ်ငိုၼ်းၼႆ ပိူၼ်ႈၸႂ်ႉၵေႃႈ ႁဝ်းၸႂ်ႉၼႆ ပိူၼ်ႈလႆႈမီးငိုၼ်းၼေႃႈ ၼႃႇ။ ၵူၼ်းဢၼ်မီးတူဝ်ၼပ်ႉ 78 87 ၵေႃႈမီးငိုၼ်းၼေႃႈ။ ၵူၼ်းဢၼ်မီးတူဝ်ၼပ်ႉ 53 ၼႃႇ 53 35 46 64 96 69 28 82 78 87 ၼႃႇ 535 636 878 828 ၸိူဝ်းၼႆႉ မၼ်းၶႅမ်ႉၼႃႇယဝ်ႉ ပေႃးမီးၵေႃႈ 061 994 9347 ၼႆႉၵေႃႈ ၶႅမ်ႉဢႃႉ ၸႂ်ႈလႄႈ 094 703 866 ဢၼ်ၼႆႉ ႁႃမႂ်ႇ 092 551 5668 ဢၼ်ၼႆႉၵေႃႈ ၶႅမ်ႉဢႃႉၶႃႈ။ ဢဝ်ၵႃႈၼႆႉၵွၼ်ႇၼႃႇ ပေႃႈမႄႈပီႈၼွင်ႉၶဝ်။ ယွၼ်းႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။